မႂ်ႇသုင်ၶႃႈ ၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။ ႁဝ်းၶႃႈ ဢွၼ်တၢင်းသူးတွင်း သၵ်ႉၵႃႇ ၽြႃးပဵၼ်ၸဝ်ႈ ဢွၼ်တၢင်းၶႃႈ။ ႁဝ်းၶႃႈ သူးတွင်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ဝၼ်းမိူဝ်ႈၼႆႉၵေႃႈ ၵွပ်ႈပိူဝ်ႈၸဝ်ႈၶႃႈ ပၼ်ၶႂၢင်ႉႁဝ်းၶႃႈ ပီႈၼွင်ႉ တီႈၸမ်တီႈၵႆ ဢွၼ်ၵၼ်လႆႈမႃး ၸူႉလုမ်းတုမ်ၵၼ်သေလႄႈ လႆႈမႃးႁဵတ်းဝတ်ႉ ၵူဝ်းၵွႆႇ ယွင်ႈယေႃး ၽြႃးပဵၼ်ၸဝ်ႈ ၸွမ်းၵၼ် သူးတွင်းၸွမ်းၵၼ် လႆႈမႃးထွမ်ႇဢဝ် ၼုၵ်ႈၵပၢတ်ႈတေႃႇ ၸဝ်ႈႁဝ်းၶႃႈ လႆႈမႃးႁဵၼ်းဢဝ် သမ်ႇမႃႇၵျၢမ်းလိၵ်ႈ ၸွမ်းၵၼ်ၵေႃႈ ၵျေးၸူးၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈ ဢဝ်တင်းဝိၺိၺ်ႇ မူတ်းၸၢင်ႇၸဝ်ႈႁဝ်းၶႃႈသေလႄႈ သွၼ်လေႃႇ တီႈႁဝ်းၶႃႈၵူႈၵေႃႉ မႄးႁႅၼ်းႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတေႃႇၸဝ်ႈႁဝ်း။ ၼင်ႇႁိုဝ်တေလႆႈ သၢၵ်ႈလိပ်းၸွမ်းၼင်ႇ ၼုၵ်ႈၵပၢတ်ႈၸဝ်ႈႁဝ်းလႄႈ ၼင်ႇႁိုဝ်တေလႆႈပဵၼ် သၢၵ်ႈသေႇဢၼ်လီ ၼင်ႇႁိုဝ်တေလႆႈပဵၼ် တၢင်းဢၼ်ႁဵတ်းႁႂ်ႈႁဝ်းၶႃႈ မီးတၢင်းယုမ်ႇမၢတ်ႈႁႅင်းယႂ်ႇမႃး ၼင်ႇႁိုဝ်တေလႆႈ သၢၵ်ႈလိပ်း ၸိူင်ႉၼင်ႇ ဢလူဝ်ႇၸဝ်ႈၼၼ်ႉ ၶႅၼ်းတေႃႈ မႃးၸႃႇၸွႆႈထႅမ်သေၵမ်းၶႃႈ။ ႁဝ်းၶႃႈ သူးတွင်း လဝ်ႈယွၼ်း ဢိင်သူင်ပိုင်ႈ မႃး ၼႃႇမမျၢတ်ႈ ၸဝ်ႈယေႇသု သူႇလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မႂ်ႇသုင်ၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ တေလႆႈမႃးလဵပ်ႈႁဵၼ်းၼေႃႈ ၵျၢမ်းလိၵ်ႈၸွမ်းၵၼ်ၶႃႈၼေႃႈ လဵပ်ႈႁဵၼ်း ၼုၵ်ႈၵပၢတ်ႈၸဝ်ႈၸွမ်းၵၼ်။ မိူဝ်ႈၼႆႉ ဢၼ်ႁဝ်းၶႃႈ တေလႆႈလဵပ်ႈႁဵၼ်းၼႆႉ ပဵၼ်လွင်ႈဢၼ်ဝႃႈ ၽူႈပႂ်ႉထၢၼ်ႇထႃႇၸဝ်ႈဢၼ်လီ ဢၼ်ဝႃႈၼၼ်ႉၶႃႈၼေႃႈ။ ၽူႈပႂ်ႉထၢၼ်ႇထႃႇၸဝ်ႈဢၼ်လီ ႁဝ်းၶႃႈ ပေႃးတေဝႃႈ ၽၢႆႇဢင်းၵိတ်ႉၶဝ် ၶဝ်ႁွင်ႉဝႃႈ stewardship ၼႆၶႃႈဝႃႈ stewardship ၼေႃႈ။ မၢၼ်ႈၶဝ်သမ်ႉဝႃႈ ၵွင်းတေႃးပၼ်ႇတႃႇထဵင် ႁဝ်းၶႃႈ ယၢမ်ႈငိၼ်းတင်းၼမ်ၶႃႈၼေႃႈ။ ပေႃးတီႈမိူင်းမၢၼ်ႈၼႆႉ ၶႃႈႁၼ်လႆႈ ၶႃႈလႆႈငိၼ်း ၶႃႈယၢမ်ႈလႆႈငိၼ်း ယၢမ်ႈႁၼ်ၶဝ်သွၼ်ၼမ်ၼႃႇၶႃႈ လွင်ႈ ၵွင်းတေႃးပၼ်ႇတႃႇထဵင် တႆးႁဝ်းၶႃႈ တေဝႃႈ ၽူႈပႂ်ႉထၢၼ်ႇထႃႇၸဝ်ႈဢၼ်လီ ၼႆၶႃႈၼေႃႈ။ ႁဝ်းၶႃႈၸိူဝ်းၼႆႉ ပဵၼ်ၽူႈပႂ်ႉထၢၼ်ႇထႃႇၸဝ်ႈ ၽူႈပႂ်ႉထၢၼ်ႇထႃႇၸဝ်ႈ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ ၼေႃႈ။ ၽူႈပႂ်ႉထၢၼ်ႇထႃႇၸဝ်ႈ ဢၼ်ဝႃႈၼၼ်ႉ သမ်ႉပဵၼ်ဢီႈသင်ၶႃႈလႃႇ ၼေႃႈ။ ထၢၼ်ႇထႃႇၸဝ်ႈ ဢၼ်ပၼ်တီႈႁဝ်းၶႃႈၼၼ်ႉ ပဵၼ်ဢီႈသင်ၶႃႈလႃႇ။ ထၢၼ်ႇထႃႇၸဝ်ႈ ဢၼ်ႁဝ်းၶႃႈ မီးယူႇလႆႈယူႇ တေႃႇမိူဝ်ႈလဵဝ်ၼႆႉ ႁဝ်းၶႃႈ မီးပုၼ်ႈၽွၼ်းၸိူင်ႉႁိုဝ်၊ ႁဝ်းၶႃႈ တေလႆႈပႂ်ႉလူပႂ်ႉတူၺ်းၸိူင်ႉႁိုဝ်၊ ႁဝ်းၶႃႈ တေလႆႈသုင်ႇတိုဝ်းၸိူင်ႉႁိုဝ်။ ပေႃးႁဝ်းၶႃႈ ဢမ်ႇပႂ်ႉဢမ်ႇတူၺ်းလီလီ၊ ႁဝ်းၶႃႈ ဢမ်ႇသုင်ႇဢမ်ႇတိုဝ်းလီလီ ဝႃႈၼႆၸိုင် သမ်ႉတေပဵၼ်ႁိုဝ်ၵႂႃႇ ၼေႃႈ။ ႁဝ်းၶႃႈ တေလႆႈတၢင်းမၼီႇမင်ႇၵလႃႇ ၽြႃးပဵၼ်ၸဝ်ႈၸိူင်ႉႁိုဝ်၊ ႁဝ်းၶႃႈ တေလႆႈၶၢမ်ႇတၢင်း ၽြႃးပဵၼ်ၸဝ်ႈ ၸႅတ်ႈသေ ၸီႇယၢင်ႇၸိူင်ႉႁိုဝ် ဝႃႈၼၼ်ႉ မိူဝ်ႈၼႆႉ ႁဝ်းၶႃႈ ဢွၼ်ၵၼ်လဵပ်ႈႁဵၼ်းၶႃႈၼေႃႈ။ လဵပ်ႈႁဵၼ်း ထၢၼ်ႇထႃႇၸဝ်ႈ ဢၼ်ပၼ်တီႈႁဝ်း ႁႂ်ႈႁဝ်းၶႃႈ ပႂ်ႉတီႈ ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးႁဝ်းၶႃႈ တေၽတ်းတူၺ်းၵၼ်ၼႂ်း ၼေႃႈ ၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 28 တေႃႇ 30 ၶႃႈၼေႃႈ။ ၵျၢမ်းငဝ်ႈၵမ်ႇၽႃႇ မၢႆ 1 ၶေႃႈ 28 တေႃႇ 30 ပဵၼ်လွင်ႈဢၼ်ဝႃႈ ၽြႃးပဵၼ်ၸဝ်ႈ ၶၢၼ်းႁဝ်းၶႃႈဝႆႉ ၶၢၼ်းႁဝ်းၶႃႈဝႆႉ ႁႂ်ႈႁဝ်းၶႃႈလႆႈပဵၼ်ၵေႃႉဢၼ် ပႂ်ႉထိင်းထၢၼ်ႇထႃႇမၼ်းၸဝ်ႈၶဝ်ဢႃႈ ပီႈၼွင်ႉၶဝ်ၼေႃႈ။ ပေႃးလႆႈၽတ်းတူၺ်း ၽြႃးပဵၼ်ၸဝ်ႈ ပၼ်တၢင်းလီတီႈၶဝ်လႄႈဝႃႈ ၼႆႉပဵၼ်ၽြႃးပဵၼ်ၸဝ်ႈၶႃႈ ပၼ်တၢင်းလီတီႈၵူၼ်းသွင်ၵေႃႉၼေႃႈ ဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ်မႃး ဢွၼ်တၢင်းသုတ်းပိူၼ်ႈ ဢႃႇတမ်ႇ ဢေႇဝႃႉၼေႃႈ။ ၽြႃးပဵၼ်ၸဝ်ႈဝႃႈတီႈသွင်ၶႃ ဝႃႈၸိူင်ႉႁိုဝ်ဝႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ ပၼ်တၢင်းလီတီႈၶဝ်လႄႈဝႃႈ ၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈတႃႉ၊ ႁႂ်ႈတဵမ်လိၼ်မိူင်းလႄႈ ပႄႉၼႅင်ႇတႃႉၼေႃႈ၊ ဢုပ်ႉပိူင်ႇပႃပၢင်ႇလၢႆႇလႂ် ၼူၵ်ႉၵၢင်ႁၢဝ်လႂ် တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ် ၵူႈၸိူဝ်ႉၵူႈပိူင်လႂ်တႃႉ ဝႃႈၼင်ႇၼႆဢေႃႈ။ ၽြႃးပဵၼ်ၸဝ်ႈဝႃႈ တူၺ်းလူး၊ ၵဝ်ပၼ်တူၼ်ႈၶဝ်ႈ ၵူႈၸိူဝ်ႉၵူႈပိူင် ဢၼ်ၸၢင်ႈႁႂ်ႈပဵၼ်မၢၵ်ႇၶဝ်ႈမႅတ်ႉၶဝ်ႈ ၵႃႈၼိူဝ်လိၼ် ၵူႈတီႈၵူႈလႅၼ်၊ တူၼ်ႈမႆႉဢၼ်တဵမ်ဝႆႉတင်းမၢၵ်ႇ ဢၼ်ႁႂ်ႈပဵၼ်ၸိူဝ်ႉၼင်ႇ ပဵၼ်ၽၼ်းၵူႈၸိူဝ်ႉၵူႈပိူင် ၼေႃႈ၊ ပဵၼ်ၽၼ်းၵူႈၸိူဝ်ႉၵူႈပိူင် တီႈသူဢေႃႈ၊ ပဵၼ်ပုၼ်ႈဢၼ်သူတၵ်းၵိၼ်ဢေႃႈ။ တီႈတူဝ်ဢၼ်ယူႇၵႃႈၼိူဝ်လိၼ်လႂ်၊ ၼူၵ်ႉၵၢင်ႁၢဝ်လႂ် တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈၵႂႃႇၸၢင်ႈၵၢၼ်း ၵႃႈၼိူဝ်လိၼ်လႂ်၊ ၵႃႈမီးတင်းသဵင်ႈတင်းလူင်ၵေႃႈ ၵဝ်ပၼ်တူၼ်ႈယိူဝ်ႈတူၼ်ႈယႃႈၵူႈမဵဝ်း ပုၼ်ႈဢၼ်ၶဝ်တၵ်းၵိၼ်ဢေႃႈ။ ဝႃႈၼင်ႇၼႆလႄႈ ၸင်ႇပဵၼ်ၸိူင်ႉၼၼ်ဢေႃႈ ၶဝ်ဝႃႈ ပီႈၼွင်ႉၶဝ်။ ဢၼ်ၼႆႉပဵၼ်ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢွၼ်တၢင်းသုတ်းပိူၼ်ႈ ဝၢႆးသေၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် ၵူၼ်းသွင်ၵေႃႉမႃးယဝ်ႉ ၽြႃးပဵၼ်ၸဝ်ႈဝႃႈတီႈၶဝ်ၵႂႃႇ ဝႃႈၸိူင်ႉႁိုဝ် ၵိူတ်ႇလဵင်ႉလုၵ်ႈလဵင်ႉလၢင်းၶဝ်ဝႃႈ ၵူၼ်းတေလႆႈၵိူတ်ႇလဵင်ႉလုၵ်ႈလဵင်ႉလၢင်းၶဝ်ဝႃႈ ၽြႃးပဵၼ်ၸဝ်ႈဝႃႈၵမ်းလဵဝ်ၶႃႈဢေႃႈၼေႃႈ။ သမ်ႉထႅင်ႈၼေႃႈ ႁႂ်ႈၵိူတ်ႇလဵင်ႉလုၵ်ႈလဵင်ႉ ယႂ်ႇၽႄႈၼမ်ၶိုၼ်ႈမႃးဝႃႈ ႁႂ်ႈတဵမ်လိၼ်မိူင်းလႄႈ ပႄႉၼႅင်ႇတႃႉဝႃႈ။ ၶေႃႈၵႂၢမ်းၼႆႉ တွင်းလီလီၶႃႈၼေႃႈ။ ၵမ်းႁဝ်းၶႃႈ ၶႃႈတေၶိုၼ်းသပ်းလႅင်းပၼ်လီလီၶႃႈ။ ၶေႃႈၵႂၢမ်းမၼ်းဝႃႈ ပႄႉၼႅင်ႇတႃႉ ၵိူတ်ႇလဵင်ႉလုၵ်ႈလဵင်ႉလၢင်းတႃႉ ပႄႉၼႅင်ႇတႃႉ ဢုပ်ႉပိူင်ႇပႃႈပၢင်ႇလၢႆ ၼူၵ်ႉၵႃႁၢဝ် တင်းသဵင်ႈတင်းမူတ်းၶႃႈ။ ဢုပ်ႉပိူင်ႇဝႃႈ ၶေႃႈၵႂၢမ်းမၼ်းဝႃႈ ဢုပ်ႉပိူင်ႇဢႃႈ တွင်းလီလီၶႃႈၼႃႈ။ သမ်ႉထႅင်ႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵူႈၸိူဝ်ႉၵူႈမဵဝ်း တူၼ်ႈၶဝ်ႈၵူႈၸိူဝ်ႉၵူႈပိူင်ၼေႃႈ တူၼ်ႈၶဝ်ႈၵူႈၸိူဝ်ႉၵူႈပိူင် တူၼ်ႈမႆႉဢၼ်တဵမ်ဝႆႉတင်းမၢၵ်ႇၶဝ်ဢႃႈၼေႃႈ။ တူၺ်းၶႃႈလူး လီဢၢမ်းၵႃႈႁိုဝ်ၶႃႈ။ ပဵၼ်ၸဝ်ႈၽၢၼ်ႇသၢင်းမႃးၵူႈမဵဝ်းၶႃႈၼေႃႈ။ ၼူၵ်ႉၼူပူပႃ တူဝ်သတ်း တူဝ်တိရိတ်ႉသၢၼ်ႇ တူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈယိူဝ်ႈ တူၼ်ႈယႃႈ ၵူႈမဵဝ်း ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းႁဵတ်းပဵၼ်မႃးၼႆႉ မၼ်းၸဝ်ႈဢၢပ်ႈပၼ်တီႈၵူၼ်းၶႃႈၼေႃႈ ဢၢပ်ႈပၼ်တီႈၵူၼ်းၼေႃႈ။ တူဝ်ဢၼ်ယူႇၵႃႈၼိူဝ်လိၼ်ၼႆႉၵေႃႈ မၼ်းၸဝ်ႈဢၢပ်ႈပၼ်တီႈၵူၼ်းၼေႃႈ။ ၼူၵ်ႉဢၼ်မဵၼ်ၵႃႈၼိူဝ်ၵၢင်ႁၢဝ်ၼႆႉၵေႃႈ မၼ်းၸဝ်ႈဢၢပ်ႈပၼ်တီႈၵူၼ်းၶႃႈၼေႃႈ။ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၵႃႈၼိူဝ်လိၼ်ၼေႃႈ ဢၼ်ၸၢင်ႈၵႂႃႇၸၢင်ႈၵၢၼ်းၼိူဝ်လိၼ် ဢၼ်ဢမ်ႇမဵၼ်ၸိူဝ်းၼၼ်ႉၵေႃႈ မၼ်းၸဝ်ႈဢၢပ်ႈပၼ်တီႈၵူၼ်းၼေႃႈ။ တူၼ်ႈယိူဝ်ႈတူၼ်ႈယႃႈၵူႈမဵဝ်း မၼ်းၸဝ်ႈဢၢပ်ႈပၼ်တီႈၵူၼ်းၶႃႈဝႃႈ။ ၼႆႉ မၼ်းၸဝ်ႈဢၢပ်ႈပၼ်တီႈၵူၼ်း ဢၢပ်ႈပၼ်တီႈၵူၼ်း ၵွပ်ႈသင်လႄႈ ဢၢပ်ႈပၼ်တီႈၵူၼ်းၶႃႈလႃႇ။ ပေႃးၶႃႈ ၽတ်းတူၺ်း ၵျၢမ်းၵေႃႈ ၵမ်ႇၽႃႇမၢႆ 2 ၶေႃႈ 15 တၢင်းၶိုၼ်းလႆႈႁၼ်ဝႃႈ မိူဝ်ႈၼၼ်ႉဝႃႈ ထႃႇဝရႃႉၽြႃးပဵၼ်ၸဝ်ႈ ဢဝ်ၵူၼ်းဝႆႉၵႃႈၼႂ်းသူၼ်ဢူးယဵၼ်ႇ ႁႂ်ႈလႆႈပႂ်ႉတူၺ်းပႂ်ႉႁဵတ်းဢေႃႈ။ ၼႆႉၼေႃႈ ႁႂ်ႈလႆႈပႂ်ႉတူၺ်းပႂ်ႉႁဵတ်းဝႃႈ မၼ်းၸဝ်ႈပၼ်ၵူႈၸိူဝ်ႉၵူႈမဵဝ်း တၢင်းဢၼ်မၼ်းၸဝ်ႈၽၢၼ်ႇသၢင်းႁဵတ်းပဵၼ် တင်းသဵင်ႈတင်းမူတ်း ဢဝ်ပၼ်တီႈၵူၼ်း ဢၢပ်ႈပၼ်တီႈၵူၼ်း ႁႂ်ႈၵူၼ်းလႆႈပႂ်ႉလႆႈတူၺ်းလႆႈႁဵတ်းၼေႃႈ လႆႈၸႂ်ႉလႆႈသွႆ လႆႈသုင်းလႆႈတိုဝ်း ဢၼ်ၼႆႉ တွင်းလီလီၶႃႈ။ ၼႆႉ ႁဝ်းၶႃႈလႆႈႁူႉဝႃႈ ဢူဝ်း မိူဝ်ႈတႄႇၸႃႉ ငဝ်ႈၵမ်ႇၽႃႇၼၼ်ႉၵမ်းလဵဝ် ၽြႃးပဵၼ်ၸဝ်ႈပေႃး ဢၢပ်ႈပၼ်တီႈႁဝ်းယဝ်ႉ။ ၶိူင်ႈပိူင်တင်းသဵင်ႈတင်းမူတ်း ၼႂ်းမိူင်းလေႃးၵႃႉၼႆႉ ၽြႃးပဵၼ်ၸဝ်ႈ ဢၢပ်ႈပၼ်တီႈႁဝ်းယဝ်ႉ၊ ဢၢပ်ႈပၼ်တီႈႁဝ်း ဢၼ်ပဵၼ်ၵူၼ်းၼႆႉယဝ်ႉ ၼႆၶႃႈၼေႃႈ။ ႁူႉၵမ်းၼႆႉ ႁဝ်းၶႃႈပဵၼ်ၽၼ်ႇထႃႇၸဝ်ႈယဝ်ႉ။ ၽၼ်ႇထႃႇဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်ၼၼ်ႉ ဢၢပ်ႈပၼ်တီႈႁဝ်းယဝ်ႉ ပီႈၼွင်ႉၶဝ်ၼေႃႈ။ ၵမ်းၼႆႉ ႁဝ်းၶႃႈလႆႈတူၺ်းၼႃႇ ၽြႃးပဵၼ်ၸဝ်ႈပၼ်သင်ဝႆႉတီႈႁဝ်း တေႃႈလဵဝ် တေႃႈလဵဝ်ၼႆႉ ၽြႃးပဵၼ်ၸဝ်ႈပၼ်သင်ဝႆႉတီႈႁဝ်း ၼေႃႈ။ မီးဝႆႉတင်းၼမ်ၶႃႈ၊ မီးဝႆႉတင်းၼမ်။ ၵူၺ်းၵႃႈ ၶဝ်ႁဵတ်းဝႆႉမီး 10 ဢၼ်ၵူၺ်းၶႃႈ။ ႁဝ်းၶႃႈဝူၼ်ႉဢဝ် ဝူၼ်ႉတူၺ်းလီလီၼႃႇ။ ၽြႃးပဵၼ်ၸဝ်ႈပၼ်သင်ဝႆႉတီႈႁဝ်း မိူဝ်ႈလဵဝ်ၼႆႉ ၼိုင်ႈ ပၼ်ၼႃႈႁိူၼ်းႁဝ်း ၼေႃႈ၊ ၼႃႈႁိူၼ်း ၼႃႈႁိူၼ်းႁဝ်းၶႃႈ။ ႁဝ်းၶႃႈမီးၽူဝ်မီးမေး မီးလုၵ်ႈမီးလၢင်းၼေႃႈ။ ဢၼ်ၼႆႉပဵၼ်ၼႃႈႁိူၼ်းၶႃႈၼေႃႈ။ ၽြႃးပဵၼ်ၸဝ်ႈပၼ်ၼႃႈႁိူၼ်းတီႈႁဝ်း မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈႁဵတ်းဢႃႇတမ်ႇဢေႇဝႃႉ ႁႂ်ႈလႆႈပဵၼ်ပူႇယႃႈၽူဝ်မေးၵၼ် ၼႆႉပဵၼ်ၼႃႈႁိူၼ်း။ ၽြႃးပဵၼ်ၸဝ်ႈၵေႃႈ ပၼ်တီႈႁဝ်းၶႃႈ ပၼ်ၼႃႈႁိူၼ်း။ သွင် ပၼ်ၶွင်ၶူဝ်းငိုၼ်းၶမ်းၶိူင်ႈပိူင် ၵူႈၸိူဝ်ႉၵူႈမဵဝ်းတီႈႁဝ်းၶႃႈ။ ႁဝ်းၶႃႈမီးယူႇတေႃႇမိူဝ်ႈလဵဝ်ၼေႃႈ ၶွင်ၶူဝ်းငိုၼ်းၶမ်း ဢုတ်ႉၸႃႇပိတ်ႉၸီး ၵူႈၸိူဝ်ႉၵူႈမဵဝ်းၶႃႈ။ မီးႁိူၼ်း မီးၵႃး မီးငူဝ်း မီးၵႂၢႆး မီးၵူႈမဵဝ်းၶႃႈၼေႃႈ။ မီးသူၼ် မီးႁိူၵ်ႈ မီးၼႃး ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈပၼ်တီႈႁဝ်း ပၼ်ဝႆႉတီႈႁဝ်းယဝ်ႉ။ သၢမ် ပၼ်ဢၶိင်ႇမိူဝ်ႈယၢမ်းၶႃႈဝႃႈ။ ဢၶိင်ႇမိူဝ်ႈယၢမ်းၵေႃႈ တေႃႈလဵဝ်ၼႆႉ ႁဝ်းၶႃႈမီးဢၶိင်ႇၶႃႈ၊ ႁဝ်းၶႃႈမီးမိူဝ်ႈမီးယၢမ်းၶႃႈၼေႃႈ။ တေႃႈလဵဝ် မိူၼ်ၸိူင်ႉၼင်ႇတေႃႈလဵဝ်ၼႆႉ ႁဝ်းၶႃႈသုင်ႇတိုဝ်းဢၶိင်ႇႁဝ်းၶႃႈ။ ၽြႃးပဵၼ်ၸဝ်ႈပၼ်ဝႆႉဢၶိင်ႇ 1 ဝၼ်းၼႆႉ 24 ၼႃႇရီ၊ 1 ဝၼ်း 24 ၼႃႇရီ ၽြႃးပဵၼ်ၸဝ်ႈပၼ်ဝႆႉတီႈႁဝ်း ႁႂ်ႈႁဝ်းၶႃႈသုင်ႇတိုဝ်း ဢၢပ်ႈပၼ်တီႈႁဝ်းၼေႃႈ။ ၼႆႉၵေႃႈ တွင်းလီလီၶႃႈ။ သီႇ ၽြႃးပဵၼ်ၸဝ်ႈပၼ်တၢင်းယူႇလီဢဵၼ်ႁႅင်းတီႈႁဝ်းၶႃႈဝႃႈ။ ဢယေးယႂ်ႇတႄႉၶႃႈၼေႃႈ။ တၢင်းယူႇလီဢဵၼ်ႁႅင်းၼႆႉ ႁဝ်းၶႃႈလူဝ်ႇတႄႉတႄႉၶႃႈ။ ပေႃးႁဝ်းၶႃႈဢမ်ႇယူႇလီၼႆ ႁဝ်းၶႃႈဢမ်ႇယူႇသၢႆဢေႃႈ၊ ႁဝ်းၶႃႈတေတုၵ်ႉၶၵႂႃႇဢေႃႈၼေႃႈ။ သမ်ႉထႅင်ႈ ပေႃးဢမ်ႇမီးဢဵၼ်မီးႁႅင်းၼႆ ႁဝ်းၶႃႈဢမ်ႇၸၢင်ႈႁဵတ်း ႁဝ်းၶႃႈဢမ်ႇၸၢင်ႈၵႂႃႇၼေႃႈ။ ၵွပ်ႈပိူဝ်ႈၼႆ တၢင်းယူႇလီဢဵၼ်ႁႅင်းၼႆႉၵေႃႈ ၽြႃးပဵၼ်ၸဝ်ႈပၼ်ဝႆႉတီႈႁဝ်း။ မိူၼ်ၸိူင်ႉၼင်ႇ ႁဝ်းၶႃႈၸိူဝ်း ႁဝ်းၶႃႈယူႇၼႂ်းဢွၼ်ႇလၢႆးၼႆႉၶႃႈၼေႃႈ။ တေႃႈလဵဝ် မိူဝ်ႈလဵဝ်ၼႆႉ တေႃႈလဵဝ်ၼႆႉ ႁဝ်းၶႃႈယူႇၼႂ်းဢွၼ်ႇလၢႆး ယူႇၼႂ်းၸုမ်းၼႆႉ ၵူၼ်းၼုမ်ႇၵေႃႈတေမီး လုၵ်ႈဢွၼ်ႇၵေႃႈတေမီးၼေႃႈ၊ ၵူၼ်းထဝ်ႈၵေႃႈတေမီးၼေႃႈ။ ၵူၼ်းၼုမ်ႇလုၵ်ႈဢွၼ်ႇ တင်းၵူၼ်းထဝ်ႈၼႆႉ မၼ်းမိူၼ်ၵၼ်ၼေႃႈလူး ၼေႃႈ။ ၵူၼ်းၼုမ်ႇၸိူဝ်းၼၼ်ႉတႄႉ ဢဝ် ၵႂႃႇလႆႈဢိူဝ်ႈ မီးဢဵၼ်မီးႁႅင်းဢိူဝ်ႈ၊ လုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ၵႂႃႇလႆႈဢိူဝ်ႈ ႁဵတ်းလႆႈဢိူဝ်ႈ ၼေႃႈ။ ၵူၼ်းထဝ်ႈၼႆႉ မီးယဝ်ႉ ဢဵၼ်ႁႅင်း ဢမ်ႇၸၢင်ႈၵႂႃႇယဝ်ႉ၊ ၶႂ်ႈႁဵတ်းၶႂ်ႈၵႂႃႇၵေႃႈ ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈႁဵတ်းၵေႃႈ ၸၢင်ႈတေမီး။ ၵွပ်ႈပိူဝ်ႈၼႆ တၢင်းဢၼ်ၽြႃးပဵၼ်ၸဝ်ႈပၼ်ဝႆႉတီႈႁဝ်းၶႃႈ တေႃႈလဵဝ်ၼႆႉ တၢင်းယူႇလီ တၢင်းဢဵၼ်ႁႅင်း ႁဝ်းၶႃႈမီးဝႆႉၼေႃႈ၊ တွင်းလီလီၶႃႈ။ ႁႃႈ တၢင်းႁူႉတၢင်းမေႃ တၢင်းၵတ်ႉတၢင်းၶႅၼ်ႇၵေႃႈ ဢၼ်ၼႆႉၵေႃႈပဵၼ် ၽၼ်ႇထႃႇၸဝ်ႈဢၼ်ပၼ်ဝႆႉတီႈႁဝ်းၶႃႈ။ ႁဝ်းၶႃႈလႆႈဝႆႉ တေႃႈလဵဝ်ၼႆႉ ႁဝ်းၶႃႈမီးဝႆႉ တၢင်းႁူႉၵေႃႈမီး တၢင်းမေႃၵေႃႈမီး တၢင်းၵတ်ႉၵေႃႈမီး တၢင်းၶႅၼ်ႇၵေႃႈမီး။ ဢၼ်ၼႆႉ ဢၼ်ႁဝ်းၶႃႈလႆႈဝႆႉၸိူဝ်းၼႆႉ မီးတင်းၼမ်ၶႃႈၼေႃႈ။ ႁဝ်းၶႃႈတွင်းလီလီၶႃႈ။ ႁူၵ်း သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈ ႁဝ်းၶႃႈပဵၼ်ၶရိတ်ႉယၢၼ်ႇၼေႃႈ တပႄးၸဝ်ႈၸိူဝ်းၼႆႉ ႁဝ်းၶႃႈလႆႈႁပ်ႉဢဝ်ဝိၺိၺ်ႇမူတ်းၸၢင်ႇၸဝ်ႈ ႁဝ်းၶႃႈလႆႈဝႆႉ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ တီႈႁဝ်းၶႃႈ ႁင်းၽႂ်ႁင်းမၼ်းၶႃႈ၊ ႁင်းၽႂ်ႁင်းမၼ်း။ ပိၵ်ႉသမ်ႉဢမ်ႇမိူၼ်ၵၼ်ၵေႃႈ လႆႈဝႆႉ ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉၼေႃႈ ၽြႃးပဵၼ်ၸဝ်ႈပၼ်ဝႆႉ ဝိၺိၺ်ႇမူတ်းၸၢင်ႇၸဝ်ႈ သူးၵျေးၸူးမၼ်းၸဝ်ႈတီႈႁဝ်း။ ၸဵတ်း မၼ်းၸဝ်ႈပၼ်ဝႆႉၸိူဝ်းၸဝ်ႈတီႈႁဝ်းဝႃႈ ႁဝ်းၶႃႈမီးဝႆႉၸိူဝ်းၸဝ်ႈ ႁင်းၽႂ်ႁင်းမၼ်းၼေႃႈ။ ၵူၼ်းယုမ်ႇမၢတ်ႈၶရိတ်ႉယၢၼ်ႇ တပႄးၸဝ်ႈ မီးဝႆႉၸိူဝ်းၸဝ်ႈ ႁင်းၽႂ်ႁင်းမၼ်း။ ၸိူဝ်းၸဝ်ႈၼႆႉၵေႃႈ ပဵၼ်ၽြႃးပဵၼ်ၸဝ်ႈ ဢၢပ်ႈဝႆႉတီႈႁဝ်းၶႃႈ ပီႈၼွင်ႉၶဝ်။ ၼေႃႈ မၢတ်ႈတွင်းဝႆႉၼႆလီၶႃႈၼႃႈ။ ထႅင်ႈပႅတ်ႇ ၵၢၼ်ငၢၼ်းသႃႇသၼႃႇ၊ ၵၢၼ်ငၢၼ်းသႃႇသၼႃႇၵေႃႈ ပဵၼ်ၽြႃးပဵၼ်ၸဝ်ႈ ဢၢပ်ႈဝႆႉပၼ်တီႈႁဝ်းၶႃႈယဝ်ႉၼႃႈ။ ၵၢၼ်ငၢၼ်းမၼ်းၸဝ်ႈၼႆႉ တွၼ်ႈၼႆႉ မၼ်းၸဝ်ႈၸႂ်ႉသွႆႁဝ်းၶႃႈၼေႃႈ ပၼ်ပုၼ်ႈၽွၼ်းတီႈႁဝ်းၶႃႈ ႁႂ်ႈႁဝ်းၶႃႈလႆႈသိုပ်ႇႁဵတ်း ၵၢၼ်ငၢၼ်းသႃႇသၼႃႇမၼ်းၸဝ်ႈၶႃႈ။ တွင်းၼႆလီၶႃႈၼေႃႈ။ ၵဝ်ႈ မၼ်းၸဝ်ႈပၼ်ဝႆႉ ၸၢဝ်းၶိူဝ်းဝၢၼ်ႈမိူင်းတီႈႁဝ်းဝႃႈ။ ဢူဝ်ႈ ၸၢဝ်းၶိူဝ်းႁဝ်းၶႃႈ ပဵၼ်ၸၢဝ်းၶိူဝ်းဢီႈသင် တွၼ်ႈလႂ် ႁဝ်းၶႃႈပဵၼ်တႆးၼႆႉ ၽြႃးပဵၼ်ၸဝ်ႈ ပၼ်ပုၼ်ႈၽွၼ်းႁဝ်းၶႃႈတီႈတႆး။ ၵွပ်ႈပိူဝ်ႈမၼ်းၸဝ်ႈ ႁႂ်ႈႁဝ်းၶႃႈၵိူတ်ႇမႃးပဵၼ်တႆးလႄႈ ႁဝ်းၶႃႈၼႆႉ လႆႈမီးၸၢဝ်းၶိူဝ်း ဢၼ်ဝႃႈၸၢဝ်းၶိူဝ်းတႆး ႁဝ်းၶႃႈမီးဝၢၼ်ႈမီးမိူင်း ဢၼ်တၢင်းၼႆႉတင်းမူတ်းဢႃႈ ၽြႃးပဵၼ်ၸဝ်ႈဝႃႈ ဢိူဝ်ႈ ပဵၼ်မိူင်းတႆးဢိူဝ်ႈ ၼႆႉပဵၼ်မိူင်းသူဢိူဝ်ႈ ၼေႃႈ ၼႆႉၸၢဝ်းၶိူဝ်းသူဢိူဝ်ႈ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈ ပၼ်ဝႆႉပုၼ်ႈၽွၼ်းတီႈႁဝ်းၼေႃႈ။ ၵွပ်ႈပိူဝ်ႈၼႆ လွင်ႈတၢင်းၸိူဝ်းၼႆႉၵေႃႈ ပဵၼ်ၽၼ်ႇထႃႇၸဝ်ႈ ပၼ်တီႈႁဝ်း။ 10 တၢင်းဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ် တင်းသဵင်ႈတင်းမူတ်း ပၼ်ဝႆႉတီႈႁဝ်းၶႃႈၶႃႈယဝ်ႉ ပီႈၼွင်ႉၶဝ် တွင်းလီလီၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉႁဵတ်းထႅင်ႈ ႁဝ်းၶႃႈႁူႉယဝ်ႉ ၽြႃးပဵၼ်ၸဝ်ႈပၼ်ဝႆႉ ၼေႃႈ ၽၼ်ႇထႃႇၸဝ်ႈ တီႈႁဝ်းၶႃႈ ၶွင်ၶူဝ်း ၼေႃႈ တင်းသဵင်ႈတင်းမူတ်း ဢုၵ်ႉၸႃႇငိုၼ်းၶမ်း ဢၶိင်ႇႁဝ်းၶႃႈ လႆႈငိၼ်းၵႂႃႇၸိူဝ်းၼၼ်ႉ ႁဝ်းသမ်ႉမီးပုၼ်ႈၽွၼ်းၸိူင်ႉႁိုဝ် လွင်ႈတၢင်းႁဝ်းၶႃႈလႆႈမႃးၼၼ်ႉၼႃႇ မီး 10 ပိူင်ၶႃႈ။ ႁဝ်းၶႃႈလႆႈထွမ်ႇမႃး မီး 10 ပိူင် 10 ဢၼ် 10 ပိူင် 10 ဢၼ်ၼႆႉ ႁဝ်းၶႃႈလႆႈယဝ်ႉ ႁဝ်းၶႃႈသမ်ႉမီးပုၼ်ႈၽွၼ်း တေလႆႈသုင်ႇတိုင်ႇၸိူင်ႉႁိုဝ် ႁဝ်းၶႃႈတေလႆႈႁဵတ်းႁိုဝ် ပေႃးၼႆ ဢၼ်ႁဝ်းၶႃႈလႆႈမႃးၸိူဝ်းၼၼ်ႉၼႃႇ ၼိုင်ႈ ႁဝ်းၶႃႈတေလႆႈပႂ်ႉလူလုမ်းလႃးၶဝ်ဢႃႈ ၼေႃႈ။ မိူၼ်ၸိူင်ႉၼင်ႇ ၵျၢမ်းမေႃႇၵမ်ႇၽႃႇ ၽြႃးပဵၼ်ၸဝ်ႈဝႃႈတီႈ ဢႃႇတမ်ႇဢေႇဝႃႈ ပႂ်ႉလူလုမ်းလႃး ႁႂ်ႈပႂ်ႉ ႁႂ်ႈတူၺ်း ႁႂ်ႈလုမ်းလႃး ႁဝ်းၶႃႈလူၶႃႈ ၼေႃႈ ႁဝ်းၶႃႈလူပႂ်ႉ ႁဝ်းၶႃႈလူတူၺ်း လူလုမ်းလႃး ဢၼ်ႁဝ်းၶႃႈလႆႈဝႆႉ လုမ်းလႃးလုၵ်ႈဢွၼ်ႇႁဝ်းၶႃႈ လုမ်းလႃးႁိူၼ်းယေးႁဝ်းၶႃႈ လုမ်းလႃးၶွင်ၶူဝ်း ဢုၵ်ႉၸႃႇပိတ်ႉၸီးႁဝ်းၶႃႈ ႁဝ်းၶႃႈလူလုမ်းလႃး ဢၼ်ႁဝ်းၶႃႈမီးဝႆႉၼေႃႈ ႁႆႈၼႃး ဝူဝ်းၵႂၢႆးဢႃႈ ၸိူဝ်းၼႆႉမူတ်းဢႃႈ။ တၢင်းဢၼ်ႁဝ်းၶႃႈမီးဝႆႉၸိူဝ်းၼၼ်ႉ ႁဝ်းၶႃႈတေလႆႈပႂ်ႉလူလုမ်းလႃးဢႃႈ။ မီးဝႆႉၸမ် ၼႂ်းၵျၢမ်းလိၵ်ႈဢွင်ႇတႃႇၵေႃးရိၼ်ႇထု ၽိုၼ်ပထမ မၢႆ 4 ၶေႃႈ 11 ဝႃႈပဵၼ်ၸိူင်ႉႁိုဝ် ႁႂ်ႈပိူၼ်ႈတၢင်ႇၵေႃႉမၢတ်ႈႁဝ်းပဵၼ်ၵူၼ်းၸႂ်ႉၵူၼ်းသွႆၸဝ်ႈၶရိတ်ႈ ဢၼ်ထႃႇၸူး ဢၼ်ပႂ်ႉ တၢင်းဢၼ်လိုၵ်ႉဢၼ်လမ်ႇ ၽြႃးပဵၼ်ၸဝ်ႈၼၼ်ႉသေၵမ်း ဝႃႈၼႆ။ တႄႉ ၽၼ်ႇထႃႇၸူးဢႃႈ ၽၼ်ႇထႃႇၸူးၼႆႉ မၼ်းၶႂ်ႈဝႃႈပွင်ႇ ၽူႈပႂ်ႉ ၽၼ်ႇထႃႇ ၽူႈပႂ်ႉၶွင်ၶူဝ်းၸဝ်ႈၶရိတ်ႈ ၸဝ်ႈပေႃးလုဝႃႈ မၼ်းပဵၼ်ၵေႃႉဢၼ်ပႂ်ႉ ၶွင်ၶူဝ်းၽၼ်ႇထႃႇၸဝ်ႈၶရိတ်ႈ ပဵၼ်ဢီႈသင် ပဵၼ်တၢင်းဢၼ်လိုၵ်ႉဢၼ်လမ်ႇ ၽြႃးပဵၼ်ၸဝ်ႈပၼ်တီႈမၼ်းဝႆႉၼၼ်ႉၼႃႇ ၼေႃႈ။ ပုၼ်ႈၽွၼ်းၼႃႇ ပုၼ်ႈၽွၼ်းဢၼ်မၼ်းလႆႈဝႆႉၼၼ်ႉၼႃႇ မၼ်းတေလႆႈပႂ်ႉၶႃႈ ၼေႃႈ။ ဢၼ်လိုၵ်ႉဢၼ်လမ်ႇ ဢၼ်ၽြႃးပဵၼ်ၸဝ်ႈပၼ်တီႈမၼ်းၼၼ်ႉ ပဵၼ်ၵၢၼ်ငၢၼ်းသႃႇသၼႃႇ ဢၼ်ၼႆႉၶႃႈ ႁဝ်းၵေႃႈလူဝ်ႇတွင်းလီလီ ႁဝ်းၶႃႈၸိူဝ်းၼႆႉၵေႃႈလႆႈ တေလႆႈပုၼ်ႈၽွၼ်းဝႆႉၶႃႈ။ ႁဝ်းၶႃႈတေလႆႈပုၼ်ႈၽွၼ်း ၼႂ်းသႃႇသၼႃႇ တႃႇတေလႆႈႁဵတ်းသႃႇသၼႃႇ ၼႂ်းတႆးႁဝ်းၶႃႈၼေႃႈ။ ႁဝ်းၶႃႈလူဝ်ႇႁူႉလီလီၶႃႈၼေႃႈ။ သမ်ႉထႅင်ႈသွင် ၼႂ်းသွင်ၼၼ်ႉ မီးဝႆႉၸိူင်ႉႁိုဝ် ႁဝ်းၶႃႈတေလႆႈသုင်ႇတိုဝ်းၶဝ်ဢႃႈ။ ပေႃးႁဝ်းၶႃႈလႆႈမႃး ႁဝ်းၶႃႈဢမ်ႇသုင်ႇဢမ်ႇတိုဝ်းဝႃႈၼႆ တေပဵၼ်ႁိုဝ်။ ပႅတ်ႈလၢႆလၢႆၵူၺ်းၶႃႈ ပႅတ်ႈလၢႆလၢႆ ဢမ်ႇပွင်ႇလွင်ႈသင်ၶႃႈ။ မိူၼ်ၼင်ႇပိူၼ်ႈပႃး ပိူၼ်ႈပၼ်ၽႃႉႁဝ်း ပိူၼ်ႈပၼ်ၽႃႉႁဝ်း ႁဝ်းၶႃႈမီးၽႃႉမႃး မီးမိတ်ႈမႃး မီးလၢပ်ႇမႃး ႁဝ်းၶႃႈဢမ်ႇၵႂႃႇၽၼ်းၼႆ မၼ်းတေပွင်ႇသင်ၶႃႈလႃႇ။ မီးယူႇၽႃႉ ဢမ်ႇၵႂႃႇၽၼ်း မၼ်းမီးပွင်ႇ မၼ်းမီးဢသုင်ၶႃႈၼေႃႈ။ ၽႃႉတေလႆႈၵႂႃႇ တေၵႂႃႇတႅပ်းၽုၼ်ႉႁႃႉ တေၵႂႃႇၽႃႇၽုၼ်ႉႁႃႉ ၼေႃႈ တေႁဵတ်းၸိူင်ႉႁိုဝ်လူဝ်ႇသုင်ႇတိုဝ်း။ ၵွပ်ႈပိူဝ်ႈၼႆ တၢင်းဢၼ်ႁဝ်းၶႃႈလႆႈမႃးတီႈၽြႃးပဵၼ်ၸဝ်ႈၸိူဝ်းၼၼ်ႉ ႁဝ်းၶႃႈတေလႆႈသုင်ႇတိုဝ်းၶႃႈ လူဝ်ႇတိုဝ်း ဢမ်ႇတိုဝ်းဢမ်ႇလႆႈၶႃႈၼႃႇ။ ႁဝ်းၶႃႈလႆႈတီႈၽြႃးပဵၼ်ၸဝ်ႈမႃးၼမ်ထၢၼ်ႇၼႆႉ ပေႃးႁဝ်းၶႃႈဢမ်ႇတိုဝ်းၼႆ ပဵၼ်ဢၼ်ပႅတ်ႈလၢႆလၢႆၵူၺ်းၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၶႃႈတေလႆႈသုင်ႇတိုဝ်း။ ၼႆႉၵေႃႈဝႃႈတႃႉ ၵေႃးရိၼ်ႇထု ၽိုၼ်ပထမ မၢႆ 14 ၶေႃႈ 12 ပေႃးပဵၼ်ၸိူင်ႉၼင်ႇၼၼ်ၸိုင် ဝႃႈၸိူင်ႉၼင်ႇဢၼ်သူမီးဢလူဝ်ႇၶႂ်ႈလႆႈ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ၼႃႇလူင်လၢင်ၼၼ်ႉ ၶတ်းၸႂ်ၼႂ်းသူးၵျေးၸူး ဢၼ်တႄႇႁဵတ်းၸိူဝ်းၸဝ်ႈတႃႉၶဝ်။ ႁဝ်းၶႃႈၶႂ်ႈလႆႈ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈတႄႉတႄႉၶႃႈၼေႃႈ။ ၶႂ်ႈလႆႈၼမ်ၼမ်ၶႃႈၼေႃႈ ၶႂ်ႈလႆႈၼမ်ၼမ် ၶႂ်ႈလႆႈ သူးၵျေးၸူးဝိၺိၺ်ႇမူတ်းၸၢင်ႇတႄႉတႄႉၶႃႈၼေႃႈ။ ပေႃးလႆႈမႃးၼႃႇ ပေႃးလႆႈမႃးၼႃႇ ပေႃးလႆႈမႃး ႁဝ်းၶႃႈလူဝ်ႇသုင်ႇလူဝ်ႇတိုဝ်းၼေႃႈ။ လႆႈဝိၺိၺ်ႇမူတ်းၸၢင်ႇၸဝ်ႈမႃးယဝ်ႉဝႆႉၼႆ ပေႃးဢမ်ႇသုင်ႇဢမ်ႇတိုဝ်းၼႆ ပႅတ်ႈလၢႆလၢႆၵူၺ်း။ ၵွပ်ႈၼႆ ဝိၺိၺ်ႇမူတ်းၸၢင်ႇၸဝ်ႈ သူးၵျေးၸူးဢၼ်ႁဝ်းၶႃႈလႆႈမႃးၼၼ်ႉ ႁဝ်းၶႃႈလႆႈသုင်ႇတိုဝ်း သုင်ႇတိုဝ်းၼႃႇ သုင်ႇတိုဝ်းပုၼ်ႈသင် ပုၼ်ႈတႃႇတေတႄႇႁဵတ်းၸိူဝ်းၸဝ်ႈၶႃႈ ပုၼ်ႈၸိူဝ်းၸဝ်ႈႁဝ်း ၼင်ႇႁိုဝ်တေတႄႇႁဵတ်းၸိူဝ်းၸဝ်ႈႁဝ်း ၼင်ႇႁိုဝ်တေႁႂ်ႈၸိူဝ်းၸဝ်ႈႁဝ်းၶိုၼ်ႈယႂ်ႇမႂ်ႇသုင်မႃး ၼင်ႇႁိုဝ်ၵူၼ်းယုမ်ႇမၢတ်ႈပေႃးတေႁႅင်းယႂ်ႇမႃး ၼင်ႇႁိုဝ်ႁဝ်းၶႃႈပေႃးတေလႆႈ ၵူၼ်းယုမ်ႇမၢတ်ႈမႂ်ႇမႂ်ႇၼမ်ၼမ်ၵေႃႈ ႁဝ်းၶႃႈတေလႆႈသုင်ႇတိုဝ်း သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈလႄႈ တႄႇ တႄႇႁိတ်းၸိူဝ်းၸဝ်ႈၶႃႈ ပီႈၼွင်ႉၶဝ် တွင်းလီလီၶႃႈၼႃႈ။ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ႁဝ်းၶႃႈလႆႈမႃးၼၼ်ႉ ဢမ်ႇၸႂ်ႈပုၼ်ႈတူဝ်ၸဝ်ႈၵဝ်ႇၶႃႈ။ ၶႃႈတေဝႃႈထႅင်ႈ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ႁဝ်းၶႃႈလႆႈမႃးၼၼ်ႉ ဢမ်ႇၸႂ်ႈပုၼ်ႈတူဝ်ၸဝ်ႈၵဝ်ႇၶႃႈ။ မၢင်ၵေႃႉလႆႈသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈမႃးလႄႈ သုင်းတိုဝ်းပုၼ်ႈတူဝ်ၸဝ်ႈၵဝ်ႇ သုင်းတိုဝ်းပုၼ်ႈဢၵျူဝ်းတူဝ်ၸဝ်ႈၵဝ်ႇ။ ၼင်ႇႁိုဝ်ၸိုဝ်ႈသဵင်ၸဝ်ႈၵဝ်ႇပေႃးတေႁုင်ႁၢင်ႈ ၼင်ႇႁိုဝ်ၸဝ်ႈၵဝ်ႇပေႃးတေလႆႈငိုၼ်းၶမ်းၼမ်ၼမ် ၼင်ႇႁိုဝ်ပိူၼ်ႈတေပၼ်ငိုၼ်းလူႇၼမ်ၼမ် ဢဝ်သုင်းတိုဝ်းသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉ ပုၼ်ႈတူဝ်ၸဝ်ႈၵဝ်ႇ ပုၼ်ႈဢၵျူဝ်းၸဝ်ႈၵဝ်ႇ ၼႆႉပဵၼ်ဢၼ်ၽိတ်းၶႃႈ ၼႆႉပဵၼ်ဢၼ်ၽိတ်း။ ႁဝ်းၶႃႈတေဢမ်ႇလႆႈသုင်းတိုဝ်းသူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ပုၼ်ႈတူဝ်ၸဝ်ႈၵဝ်ႇ တေလႆႈပဵၼ်ပုၼ်ႈၸိူဝ်းၸဝ်ႈ လွင်ႈတၢင်းဢၼ်တႄႇႁဵတ်းၸိူဝ်းၸဝ်ႈၶႃႈ ပီႈၼွင်ႉၶဝ်။ ႁဝ်းၶႃႈၵၼ်တွင်းလီလီၶႃႈၼေႃႈ။ သမ်ႉထႅင်ႈသၢမ် သူးၵျေးၸူးဢၼ်ႁဝ်းၶႃႈလႆႈမႃးၸိူဝ်းၼၼ်ႉၼႃႇ ဢၼ်ႁဝ်းၶႃႈမီးယူႇ ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈၼၼ်ႉ ႁဝ်းၶႃႈတေလႆႈၽႄမႅင်ႇၶႃႈဝႃႈ လီလူဝ်ႇၽႄလူဝ်ႇမႅင်ႇပၼ်ၶႃႈ။ ယႃႇပေဢဝ်ဝႆႉပုၼ်ႈတူဝ်ၸဝ်ႈၵဝ်ႇဝႆႉၶႃႈၼႃႇ။ ႁဝ်းၶႃႈလႆႈမႃး မီးမႃးယဝ်ႉဢေႈၼေႃႈ ႁဝ်းၶႃႈမီးမႃးယဝ်ႉဢေႈ မီးၼမ်ၼႃႇဢေႈ ႁဝ်းၶႃႈတေလႆႈၽႄ တေလႆႈမႅင်ႇပၼ်ပိူၼ်ႈၶႃႈၼေႃႈ။ ပေႃးဝႃႈမီးမႃးယဝ်ႉၼႆ ႁဝ်းၶႃႈတေလႆႈၽႄ တေလႆႈမႅင်ႇ ဝႃႈၼႆ မီးလႆႈၸမ် လိၵ်ႈဢေႃးဝႃႇတ ပေႇတရု မၢႆ ၽိုၼ်ပထမ မၢႆ 4 ၶေႃႈ 10 ၶႃႈ။ ၵႃႈၼင်ႇဢၼ်သူလႆႈၶၢမ်ႇဢဝ်သူးၵျေးၸူးၸဝ်ႈ ႁင်းၽႂ်ႁင်းမၼ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ ယိုၼ်ႈမႅင်ႇပၼ်ၵၼ် မိူၼ်ၸိူင်ႉၼင်ႇ ၽၼ်ႇထႃႇၸူဝ်း ဢၼ်လီၽြႃးပဵၼ်ၸဝ်ႈ ဢၼ်မီးလၢႆၸိူဝ်ႉလၢႆပိူင်ၼၼ်ႉတႃႉ ၼႆၶႃႈဝႃႈ။ တူၺ်းၶႃႈလႃႈ ၼေႃႈ။ ပေႇတရုၵေႃႈ သင်ႇဝႆႉၶႃႈ လၢတ်ႈဝႆႉၶႃႈ သူင်ႇမႃးဝႆႉၶႃႈၼေႃႈ။ ၸိူင်ႉၼင်ႇႁဝ်းၶႃႈလႆႈၶၢမ်ႇဢဝ်သူးၵျေးၸူး ႁင်းၽႂ်ႁင်းမၼ်း ၵူႈၸိူဝ်ႉၵူႈမဵဝ်းၼမ်ၼႃႇၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈ ယိုၼ်ႈမႅင်ႇပၼ်ၵၼ်ၼႃႇ။ တွင်းလီလီၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၶႃႈဝႃႈ ႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယိုၼ်ႈမႅင်ႇပၼ်ၵၼ် မိူၼ်ၸိူင်ႉၼင်ႇ ၽၼ်ႇထႃႇၸူဝ်းဢၼ်လီၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇသြႃႇၶႃႈ မေႃ မၼ်းမေႃႁၢႆႇၵေႇထႃႇ ၶႅမ်ႉၼႃႇ ဢိူဝ်ႈ ၵတ်းၼႃႇ ၶႅမ်ႉၼႃႇ ၵတ်းၼႃႇ မၼ်းလႆႈဢဝ်ဝႆႉႁင်းပုၼ်ႈတူဝ်ၸဝ်ႈၵဝ်ႇ ဢမ်ႇလႆႈသိမ်းဝႆႉပုၼ်ႈတူဝ် တေလႆႈၽႄမႅင်ႇပၼ် သွၼ်ပၼ်ပိူၼ်ႈ သွၼ်ပၼ်ပိူၼ်ႈ ႁႂ်ႈပိူၼ်ႈၵေႃႈ ပေႃးမေႃႁၢႆႇ မေႃႁွင်ႉၵႂၢမ်း မိူၼ်ႁဝ်း။ ၵွပ်ႈပိူဝ်ႈ ၽြႃးယေႇသု ၽြႃးပဵၼ်ၸဝ်ႈ ႁဝ်းၶႃႈ မေႃႁၢႆႇတဵင်ႇႁၢႆႇတွင်း မေႃလဵတ်းတဵင်ႇမႃး ႁဝ်းၶႃႈလူဝ်ႇသွၼ်ပၼ်ပိူၼ်ႈ။ ႁဝ်းၶႃႈမေႃၸၢၵ်ႈမႃး ၼင်ႇႁိုဝ်ပိူၼ်ႈၵေႃႈ တေပေႃးတေမေႃၸၢၵ်ႈၼၼ်ႉ ႁဝ်းၶႃႈလူဝ်ႇသွၼ်ပၼ်ပိူၼ်ႈ။ ႁဝ်းၶႃႈမေႃလိၵ်ႈမႃး ၼင်ႇႁိုဝ်ပိူၼ်ႈတေမေႃလိၵ်ႈၼၼ်ႉ ႁဝ်းၶႃႈလူဝ်ႇသွၼ်ပၼ်ပိူၼ်ႈ ၼေႃႈ။ ႁဝ်းၶႃႈႁူႉသင် မေႃသင် ၵတ်းသင် ၶႅၼ်ႇသင် မီးသင် ႁဝ်းၶႃႈတေလႆႈၽႄမႅင်ႇၶႃႈဝႃႈ လူဝ်ႇၽႄမႅင်ႇၶႃႈ ၼေႃႈ။ ႁဝ်းၶႃႈႁူႉမႃး သမ်ႇမႃႇၵျၢမ်းလိၵ်ႈ ၼုၵ်ႈၵပၢတ်ႈၸဝ်ႈ ႁဝ်းၶႃႈမေႃလႃႇ ၵတ်းလႃႇၶႅၼ်ႇၼႃႇ ႁဝ်းၶႃႈလူဝ်ႇၽႄမႅင်ႇပၼ်ပိူၼ်ႈ ၸိူဝ်းဢၼ်ဢမ်ႇႁူႉဢမ်ႇမေႃ သမ်ႇမႃႇၵျၢမ်းလိၵ်ႈ ၼုၵ်ႈၵပၢတ်ႈၸဝ်ႈ ႁဝ်းၶႃႈတေလႆႈၽႄမႅင်ႇ။ ၵွပ်ႈပိူဝ်ႈၼႆၶႃႈဝႃႈ ပိူၼ်ႈၸင်ႇဝႃႈ တေလႆႈၽႄမႅင်ႇ ၵေႃႉၼိုင်ႈလႄႈၵေႃႉၼိုင်ႈ ၼေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယိုၼ်ႈမႅင်ႇ ၽႄမႅင်ႇပၼ်ၵၼ် တွင်းလီလီၶႃႈၼႃႈ ပီႈၼွင်ႉၶဝ်။ သမ်ႉထႅင်ႈ သီႇ ၼေႃႈ သီႇ ဢၵျၢၵ်ႈသီႇ မီးၼႂ်း လိၵ်ႈဢေႃးဝႃႇတ ၵလႃႇတိ မၢႆ 2 ၶေႃႈ 7 တေႃႇ 8။ မၼ်းၸဝ်ႈႁဵတ်းႁႂ်ႈပေႇတရု လႆႈပဵၼ်တမၢၼ်ႇၸဝ်ႈ ၼႂ်းၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ထိူဝ်ႁိမ်းၼၼ်ႉလႄႈ ႁဵတ်းႁႂ်ႈၵဝ်ပဵၼ်တမၢၼ်ႇၸဝ်ႈ ၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၼၼ်ႉဢေႃႈ။ ၸိူင်ႉၼင်ႇဢၼ်မၼ်းၸဝ်ႈ ဢၢပ်ႈပၼ်တြႃးသတၢင်းသိူဝ်းပျေႃႇ ၵႃႈတီႈပေႇတရုၼၼ်ႉ ႁႂ်ႈလႆႈပဵၼ်တမၢၼ်ႇၸဝ်ႈ ၵႃႈၼႂ်းၵူၼ်းဢၼ်ထိူဝ်ႁိမ်းၼၼ်ႉ မၼ်းၸဝ်ႈဢၢပ်ႈပၼ်ၵႃႈတီႈၵဝ် ႁႂ်ႈလႆႈပဵၼ်တမၢၼ်ႇၸဝ်ႈ ၵႃႈၼႂ်းၵူၼ်းတၢင်ႇၸိူဝ်ႉတၢင်ႇၶိူဝ်းဢေႃႈ။ ၶႅမ်ႉၼႃႇတႄႉၶႃႈၼေႃႈ။ ၶေႃႈၵႂၢမ်းၼႆႉ ပဵၼ်ၶေႃႈၵႂၢမ်းၸဝ်ႈပေႃးလုၶႃႈ။ ၸဝ်ႈပေႃးလုဝႃႈၸိုဝ်ႈပေႇတရု ႁဝ်းၶႃႈႁူႉၵေႃႈ ပေႇတရုပဵၼ်ၽႂ်။ ပေႇတရုပဵၼ်တမၢၼ်ႇၸဝ်ႈပႃးၼိုင်ႈၶႃႈ။ ၸဝ်ႈပေႃးလုဝႃႈ ပေႇတရုၼႆႉ ပေႇတရုၼႆႉ မၼ်းလႆႈၶၢမ်ႇပဵၼ်တမၢၼ်ႇၸဝ်ႈ မၼ်းပဵၼ်ၶၢမ်ႇတမၢၼ်ႇၸဝ်ႈ ပဵၼ်တမၢၼ်ႇၸဝ်ႈ ပုၼ်ႈၽႂ် ပုၼ်ႈၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ထိူဝ်ႁိမ်း ၵူၼ်းယုတႃႉ ၼေႃႈ ၵူၼ်းယုတႃႉ ဢၼ်ၶၢမ်ႇတၢင်းဢၼ်ထိူဝ်ႁိမ်း ၽြႃးၸဝ်ႈယေႇသု ႁႂ်ႈပေႇတရုပဵၼ်တမၢၼ်ႇၸဝ်ႈ ပုၼ်ႈတႃႇၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ထိူဝ်ႁိမ်း။ ၵမ်းၼႆႉ ၸဝ်ႈပေႃးလုသမ်ႉဝႃႈ ၵဝ်သမ်ႉပဵၼ်ၽႂ် ၵဝ်သမ်ႉပဵၼ် တၢင်းဢၼ်ၸဝ်ႈယေႇသုၶၢၼ်းဝႆႉ ႁႂ်ႈလႆႈပဵၼ်တမၢၼ်ႇၸဝ်ႈ ပုၼ်ႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ။ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢၼ်ဝႃႈၼၼ်ႉ ၵူၼ်းၸိူဝ်းဢၼ်ဢမ်ႇထိူဝ်ႁိမ်းၼၼ်ႉၼႃႇ ၵူၼ်းၸိူဝ်းဢၼ်ဢမ်ႇၸႂ်ႈၵူၼ်းယုတႃႉ ၵူၼ်းၸိူဝ်းဢၼ်သႃႇသၼႃႇပႃႉ ဢၼ်ဝႃႈၵူၼ်းၽၢႆႇၼွၵ်ႈသႃႇသၼႃႇ ၵူၼ်းဢၼ်ဢမ်ႇၸႂ်ႈၵူၼ်းယုတႃႉၸိူဝ်းၼၼ်ႉၼႃႇ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ၵဝ်သမ်ႉပဵၼ်တမၢၼ်ႇၸဝ်ႈ ပုၼ်ႈတႃႇၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ။ ပီႈၼွင်ႉၶဝ် ႁဝ်းၶႃႈၵေႃႈ မိူၼ်ၸိူင်ႉၼၼ်ၼေႃႈ။ ႁဝ်းၶႃႈပဵၼ်တမၢၼ်ႇၸဝ်ႈ ပဵၼ်တၢင်းဢၼ်ၶၢမ်ႇ တၢင်းဢၼ်ၸဝ်ႈယေႇသု ၸႂ်ႉသွႆ ၸႂ်ႉသွႆပုၼ်ႈၽႂ် မၼ်းတေမႃးၸိူင်ႉၼၼ်။ ႁဝ်းၶႃႈပဵၼ်ၵေႃႉဢၼ်ၸႂ်ႉသွႆပုၼ်ႈတႆး။ ပုၼ်ႉတႆးဢိူဝ်ႈ။ မၢင်ၵေႃႉ ၵဝ်ၶႃႈပဵၼ်ၵေႃႉဢၼ်ၸႂ်ႉသွႆပုၼ်ႉၵူၼ်းလွႆဢိူဝ်ႈ၊ ၵဝ်ၶႃႈပဵၼ်ၵေႃႉဢၼ်ၸႂ်ႉသွႆပုၼ်ႉမၢၼ်ႈဢိူဝ်ႈ၊ ပုၼ်ႉၶၢင်ဢိူဝ်ႈ၊ ပုၼ်ႉယၢင်းဢိူဝ်ႈ၊ မၼ်းၵေႃႈတေမီးၸိူင်ႉၼၼ်။ တၢင်းဢၼ်ၸဝ်ႈယေႇသုၸႂ်ႉသွႆၼၼ်ႉ မၼ်းတေမိူၼ်ၵၼ်။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ ႁဝ်းၶႃႈပဵၼ်ၵေႃႉဢၼ်ၸဝ်ႈယေႇသုမႃးၶၢၼ်းၸႂ်ႉသွႆ ပုၼ်ႉၽႂ်၊ ႁဝ်းၵေႃႈလူဝ်ႇပုၼ်ႉၽႂ်။ ၸဝ်ႈပေႃးလုဝႃႈ မၼ်းလႆႈၶၢမ်ႇတၢင်းဢၼ်ၸႂ်ႉသွႆပုၼ်ႉၵူၼ်းတၢင်ႇၸိူဝ်ႉတၢင်ႇၶိူဝ်း။ တြႃးတၢင်းဢၼ်သိူဝ်းပျေႃႇ ဢၼ်ဢပၼ်ႇတီႇပေႇတရု ႁႂ်ႈလႆႈၵႂႃႇႁေႃးမွၵ်ႇလၢတ်ႈပၼ်ၶဝ်ၸိူဝ်းဢၼ်ထိုဝ်ႁိမ်းၸိူဝ်းၼၼ်ႉ။ ၸဝ်ႈယေႇသုၵေႃႈ ပၼ်ပုၼ်ႈၽွၼ်း တီႈၸဝ်ႈပေႃးလု ႁႂ်ႈမၼ်းလႆႈၵႂႃႇႁေႃးတြႃး တၢင်းသိူဝ်းပျေႃႇ ပၼ်ၶဝ်ၸိူဝ်းဢၼ် ဢမ်ႇၸႂ်ႈၵူၼ်းထိုဝ်ႁိမ်း ၵႃႈၼႂ်းၶဝ်ၸိူဝ်းဢၼ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆၸိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈၼႆၼႃႇ ႁဝ်းၶႃႈလူဝ်ႇႁူႉလီလီၼႃႇ ဢၼ်ႁဝ်းၶႃႈလႆႈဝႆႉ ၼေႃႈ ပုၼ်ႈၽွၼ်း ၼေႃႈ ႁဝ်းၶႃႈတေလႆႈမီးသၸ်ႉၸႃႇ ႁဝ်းၶႃႈတေလႆႈမီးသၸ်ႉၸႃႇလႄႈ တေႁဵတ်း မိူၼ်ၸိူင်ႉၼင်ႇ ပေႇတရု မီးသၸ်ႉၸႃႇ ပုၼ်ႈတႃႇ ၶဝ်ၸိူဝ်းဢၼ်ထိုဝ်ႁိမ်း ၼေႃႈ။ ၸဝ်ႈပေႃးလု မၼ်းသမ်ႉမီးသၸ်ႉၸႃႇ ၵႃႈၼႂ်းၶဝ်ၸိူဝ်းဢၼ် ဢမ်ႇထိုဝ်ႁိမ်း ပုၼ်ႈၶဝ်ၸိူဝ်းဢၼ်ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇမီးသၸ်ႉၸႃႇဝႃႈ ၵဝ်မီးသၸ်ႉၸႃႇဢီႈသင် ႁဝ်းၶႃႈလူဝ်ႇထၢမ်တူၺ်းတူဝ်ၸဝ်ႈၵဝ်ႇ။ ၸဝ်ႈယေႇသုၶၢၼ်းၵဝ်ဝႆႉ ပုၼ်ႈဢီႈသင် ပုၼ်ႈၽႂ် ပုၼ်ႈၵူၼ်းမဵဝ်းလႂ် ပုၼ်ႈတီႈလႂ်။ ပေႃးဝႃႈႁဝ်းၶႃႈ ဢူဝ်ႈ ၸဝ်ႈယေႇသုၶၢၼ်းၵဝ် ႁႂ်ႈၵဝ်လႆႈၵႂႃႇႁဵတ်းၵၢၼ်သႃႇသၼႃႇ တီႈၼႆႉဢေႃႈ တီႈၼၼ်ႉဢေႃႈ တီႈၼိူဝ်လွႆၼၼ်ႉဢေႃႈ တီႈတႂ်ႈလွႆၼၼ်ႉဢေႃႈ တီႈဝၢၼ်ႈၼၼ်ႉဢေႃႈ ဝဵင်းၼႆႉဢေႃႈ ၸဝ်ႈယေႇသု မႃးၶၢၼ်းၵဝ် ၸႂ်ႉၵဝ် ႁႂ်ႈၵႂႃႇႁဵတ်းပုၼ်ႈၼႃႇ ၵူၼ်းၸိူဝ်းၼႆႉဢေႃႈ ၵူၼ်းၸိူဝ်းၼၼ်ႉဢေႃႈ ၼႆ။ ပေႃးဝႃႈလႆႈၶၢမ်ႇၸိူဝ်းၼၼ်ႉၸိုင် မီးသၸ်ႉၸႃႇ။ မိူၼ်ၸိူင်ႉၼင်ႇ ၸဝ်ႈပေႃးလု ၸဝ်ႈပေႇတရုၶဝ် မီးသၸ်ႉၸႃႇၼၼ်ႉ ႁဝ်းၵေႃႈတေလႆႈမီးသၸ်ႉၸႃႇ ၶႃႈဝႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၶျၢၵ်ႈႁႃႈၼေႃႈ ႁဝ်းၶႃႈၸိူဝ်းၼႆႉၼေႃႈ ႁူးပွင်ၵၢၼ်ၸဝ်ႈၽြႃး ၵွပ်ႈပိူဝ်ႈၸဝ်ႈၽြႃးပၼ်မႃးၼေႃႈ ပုၼ်ႈၽွၼ်းတီႈႁဝ်းၶႃႈ ႁႂ်ႈႁဝ်းၶႃႈလႆႈႁဵတ်းၵၢၼ်သႃႇသၼႃႇမၼ်းၸဝ်ႈၼၼ်ႉ ႁဝ်းၶႃႈၼႆႉ ပဵၼ်ၵေႃႉဢၼ်တေလႆႈႁဵတ်းၵၢၼ်ၸဝ်ႈၽြႃး။ လိူင်ႈတိမေႃးသေႇၼေႃႈ တိမေႃးသေႇ ၽူၼ်ပထမ မၢႆ 4 ၶေႃႈ 1 တေႃႇ 5 မီးတၢင်းယၢဝ်းၶႃႈ။ ႁဝ်းၶႃႈတေဢဝ်ပွတ်းပွတ်းမၼ်းဝႆႉၶႃႈၼေႃႈ။ ႁေႃးမွၵ်ႇလၢတ်ႈၼုၵ်ႈၵပၢတ်ႈၸဝ်ႈတႃႉ ႁေႃးမွၵ်ႇလၢတ်ႈၼုၵ်ႈၵပၢတ်ႈၸဝ်ႈတႃႉ ၶိင်ႇမီးသေဢမ်ႇဝႃႈ ဢမ်ႇမီးသေဢမ်ႇဝႃႈ ဢဝ်တိမေႃးသေႇၶႃႈၼေႃႈ လိူင်ႈတိမေႃးသေႇ ၽူၼ်ပထမ မၢႆ 4 1 တေႃႇ 5 ၶိင်ႇမီးသေဢမ်ႇဝႃႈ ဢမ်ႇမီးသေဢမ်ႇဝႃႈ ဢဝ်ႁႅင်းၶတ်းၸႂ်ႁဵတ်းတႃႉ ၽုၺ်ႇဢွၵ်ႇၼႄပျႃးဢပျၢတ်ႈတႃႉ ႁဵတ်းတၢင်းဢၼ်သင်ႇသွၼ်သုင်းမႃးတႃႉ မီးတၢင်းၸႂ်ဢၼ်ယႂ်ႇဢၼ်ယၢဝ်းၼႃလူင်လၢင်သေလႄႈ ပၼ်ဢေႃးဝႃႇတ ၵူႈၸိူဝ်ႉၵူႈပိူင်လႄႈ တိုၵ်းယုင်ႈသင်ႇသွၼ်တႃႉ ဢၼ်ၼႆႉၶႃႈ။ ဢၼ်ၼႆႉပဵၼ်တၢင်းဢၼ်ၶေႃႈၵႂၢမ်း ၸဝ်ႈပေႃးလု မိူၼ်မၼ်းပၼ်ၽိၵ်ႉသိၵ်ႉၼေႃႈ မၼ်းပၼ်ၽိၵ်ႉသိၵ်ႉ ဢရႃႇတၢင်ႇမိုဝ်း တီႈတိမေႃးသေႇ မၼ်းပၼ်တြႃးၸိူင်ႉၼႆၶႃႈၼေႃႈ။ မၼ်းသင်ႇသွၼ်ဝႆႉ တီႈတိမေႃးသေႇၼေႃႈ။ ပေႇတရုသင်ႇသွၼ်တိမေႃးသေႇဝႃႈ ႁေႃးမွၵ်ႇလၢတ်ႈ ၼုၵ်ႈၵပၢတ်ႈၸဝ်ႈတႃႉ ႁေႃးမွၵ်ႇလၢတ်ႈ ၼုၵ်ႈၵပၢတ်ႈတြႃးၸဝ်ႈတႃႉ။ ႁဝ်းၶႃႈလူဝ်ႇႁေႃးမွၵ်ႇလၢတ်ႈ ၼုၵ်ႈၵပၢတ်ႈၸဝ်ႈ တြႃးၸဝ်ႈၶႃႈၼႃႇ ၼေႃႈ။ သမ်ႉထႅင်ႈ ၶိင်ႇမီးသေဢမ်ႇဝႃႈ ဢမ်ႇမီးသေဢမ်ႇဝႃႈၼေႃႈ ဢဝ်ႁႅင်းၶတ်းၸႂ်ဝႃႈ ယႃႇပေဝႃႈ ၵဝ်ဢမ်ႇမီးဢၶိင်ႇ ၵဝ်ဢမ်ႇတၼ်း ယႃႇပေဝႃႈၸိူင်ႉၼၼ်ၼေႃႈ။ ၶိင်ႇဢမ်ႇမီးသေဢမ်ႇဝႃႈ မီးသေဢမ်ႇဝႃႈ လူဝ်ႇၶတ်းႁႅင်း လူဝ်ႇၶတ်းၸႂ်ၶႃႈဝႃႈၼေႃႈ။ ႁဝ်းၶႃႈႁၼ်ယူႇ မၢင်ၵေႃႉၶတ်းၸႂ်ၼႃႇၶႃႈ။ ပေႃးဢမ်ႇမီးဢၶိင်ႇလိုဝ်ႈ ဢမ်ႇၶိင်ႇသဝ်း ဢၶိင်ႇလိုဝ်ႈ ဢၶိင်ႇၼွၼ်းၼေႃႈ ဢၶိင်ႇၵိၼ် ဢၶိင်ႇ ဢၼ်တေယူႇပျေႃႇပျေႃႇၼေႃႈ တေလိုဝ်ႈၼၼ်ႉ ဢမ်ႇမီး။ ဢူဝ်း ၶတ်းၸႂ်ၼႃႇ ၵႂႃႇၵႂႃႇမႃးမႃး ၵူႈမိူဝ်ႈၵူႈဝၼ်း ၵူႈတီႈၵူႈလႅၼ်ၼေႃႈ ႁေႃးမွၵ်ႇလၢတ်ႈၶၢမ်ႇသၢၵ်ႈသေႇ ႁေႃးမွၵ်ႇလၢတ်ႈတၢင်းသိူဝ်းပျေႃႇ ၵူႈတီႈၵူႈလႅၼ် ၵူႈမိူဝ်ႈၵူႈဝၼ်း ဢၼ်ၼႆႉၶႃႈ။ ၶိင်ႇမီးသေဢမ်ႇဝႃႈ ဢမ်ႇမီးသေဢမ်ႇဝႃႈ ဢဝ်ႁႅင်းၶတ်းၸႂ်တႃႉ ၽုၺ်ႇဢွၵ်ႇၼႄပျႃးဢပျၢတ်ႈတႃႉဝႃႈ တေလႆႈၽုၺ်ႇဢွၵ်ႇၼႄပျႃးဢပျၢတ်ႈဝႃႈ ၵူၼ်းႁဝ်းၶႃႈ မီးဢပျၢတ်ႈၼႆၵေႃႈ လူဝ်ႇၽုၺ်ႇဢွၵ်ႇၼႄပျႃးဢပျၢတ်ႈ။ တၢင်းႁဝ်းၶႃႈ ႁဵတ်းၽိတ်းႁဵတ်းပိူင်ႈၼႆၵေႃႈ လူဝ်ႇၽုၺ်ႇ လူဝ်ႇၼၵ်းၼႄ ၸီႉၼႄ လူဝ်ႇသင်ႇၼေႃႈ ၼင်ႇၼၼ်ဝႃႈ ပေႃးဝႃႈႁၼ်ဝုတ်ႉဢပျၢတ်ႈၼႆ တေလႆႈၽုၺ်ႇဢွၵ်ႇၼႄပျႃးၶႃႈၼေႃႈ။ ယႃႇပေႁူမ်ႇဝႆႉၸိူင်ႉၼၼ်ၶႃႈ။ ပေႃးႁူမ်ႇဝႆႉၸိူင်ႉၼၼ်ၵေႃႈ မၼ်းဢမ်ႇလီၶႃႈၼေႃႈ။ တေလႆႈၽုၺ်ႇဢွၵ်ႇၼႄပျႃးၶႃႈ သင်ႇသွၼ်ၶႃႈဝႃႈ သင်ႇသွၼ်သုင်းမႃးဝႃႈၼေႃႈ တေလႆႈပၼ်ဢေႃးဝႃႇတၶႃႈဝႃႈ ၶုၼ်ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ႁဝ်းၵေႃႈၸိုဝ်ႈပဵၼ်သြႃႇမႃႉၸိူဝ်းၼႆႉ တူဝ်ၼႆႉ သြႃႇႁေႃးတြႃးဝႃႈ သြႃႇမႃႉႁေႃးတြႃးဝႃႈၼေႃႈ။ ႁဝ်းၶႃႈပဵၼ်သြႃႇမႃႉၸိူဝ်းၼႆႉ ၵမ်းၼႆႉ ႁဝ်းၶႃႈလူဝ်ႇတွင်းလီလီၶႃႈၼႃႇ။ ႁေႃးမွၵ်ႇလၢတ်ႈၼုၵ်ႈၵပၢတ်ႈတြႃးၸဝ်ႈတႃႉၼေႃႈ ၽုၺ်ႇဢွၵ်ႇၼႄပျႃးဢပျၢတ်ႈတႃႉ သင်ႇသွၼ်သုင်းမႃးတႃႉၼေႃႈ ပၼ်ဢေႃးဝႃႇတ ၵူႈၸိူဝ်ႉၵူႈပိူင်လႄႈ သင်ႇသွၼ်တႃႉ ၼႆၶႃႈ။ ဢွၼ်တွင်းဝႆႉလီလီၶႃႈၼေႃႈ ပီႈၼွင်ႉၶဝ်။ ၵမ်းၼႆႉ ဢၼ်ႁဝ်းၶႃႈလႆႈဝႆႉ တၢင်းလီမင်ႇၵလႃႇ ၵႃႈတီႈၽြႃးပဵၼ်ၸဝ်ႈ ၼေႃႈ တၢင်းဢၼ်ၽြႃးပဵၼ်ၸဝ်ႈ ဢၢပ်ႈပၼ်တီႈႁဝ်းၶႃႈဝႆႉ ဢၼ်ပဵၼ်ၽၼ်ႇထႃႇလူင် ၼေႃႈ ဢုၵ်ႉ ၽြႃးပဵၼ်ၸဝ်ႈ ဢၼ်ႁဝ်းၶႃႈလႆႈဝႆႉၸိူဝ်းၼၼ်ႉ ႁဝ်းၶႃႈတေလႆႈသုင်း တေလႆႈတိုဝ်းၼႆၵေႃႈ ႁဝ်းၶႃႈငိၼ်းမႃးၶႃႈယဝ်ႉၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈ ဢမ်ႇသုင်း ဢမ်ႇတိုဝ်း ဢမ်ႇႁဵတ်းလႃႇ မၼ်းတေပဵၼ်ၸိူင်ႉႁိုဝ်။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 16 ၶေႃႈ 10 တေႃႇ 12 ၶႃႈ ၼေႃႈ။ ႁဝ်းၶႃႈတေလႆႈႁၼ် ပေႃးၽတ်းတူၺ်း တေလႆႈႁၼ်ၶႃႈ ၼေႃႈ။ ၵေႃႉဢၼ်မီးသဵတ်ႈၸႃႇ ၵႃႈတီႈလွင်ႈတၢင်းဢၼ်လဵၵ်ႉဢၼ်ၵေႇသေပိူၼ်ႈၼၼ်ႉ ၵႃႈတီႈလွင်ႈတၢင်းဢၼ်ယႂ်ႇဢၼ်လူင်ၵေႃႈ တၵ်းမီးသဵတ်ႈၸႃႇယူႇဢေႃႈ။ ၵေႃႉဢၼ်ဢမ်ႇမီးသဵတ်ႈၸႃႇ ၵႃႈတီႈလွင်ႈတၢင်းဢၼ်လဵၵ်ႉဢၼ်ၵေႇသေပိူၼ်ႈၼၼ်ႉ ၵႃႈတီႈလွင်ႈတၢင်းဢၼ်ယႂ်ႇဢၼ်လူင်ၼၼ်ႉၵေႃႈ တၵ်းဢမ်ႇမီးသဵတ်ႈၸႃႇ။ ၼႆႉပဵၼ်ၶေႃႈၵႂၢမ်းဢၼ်ပၼ်သတိႁဝ်းၶႃႈ တႄႉတႄႉၶႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈ မီးသဵတ်ႈၸႃႇ ၵႃႈတီႈဢၼ်လဵၵ်ႉဢၼ်ဢွၼ်ႇ ထိုင်ဝႃႈ တၢင်းဢၼ်ယႂ်ႇဢၼ်လူင်ၵေႃႈ ႁဝ်းၶႃႈတေမီးသဵတ်ႈၸႃႇ။ ပေႃးႁဝ်းတီႈဢၼ်လဵၵ်ႉဢၼ်ဢွၼ်ႇ ႁဝ်းၶႃႈယင်းမီးသဵတ်ႈၸႃႇဝႃႈၼႆ တီႈဢၼ်ယႂ်ႇဢၼ်လူင်ၼၼ်ႉ ႁဝ်းၶႃႈတိုၼ်းမီးသဵတ်ႈၸႃႇ။ မၼ်းၶႂ်ႈဝႃႈပွင်ႇသင်ၶႃႈလႃႇ၊ မၼ်းၶႂ်ႈဝႃႈပွင်ႇသင် ဢၼ်ၵၢၼ်ငၢၼ်းၶႃႈ၊ ၵၢၼ်ငၢၼ်းၽြႃးပဵၼ်ၸဝ်ႈ တၢင်းႁဵတ်းဢၼ်ၽြႃးပဵၼ်ၸဝ်ႈပၼ်တီႈႁဝ်းၶႃႈ ဢၼ်ႁဝ်းၶႃႈ ၸႂ်ႉသွႆႁဝ်းၶႃႈႁဵတ်းၼၼ်ႉၼႃႇ။ မိူၼ်ၸိူင်ႉၼင်ႇဝႃႈ မၼ်းၸဝ်ႈႁႂ်ႈႁဝ်းၶႃႈၵႂႃႇသူးတွင်းပၼ်ပိူၼ်ႈဝႆႉ၊ မၼ်းၸဝ်ႈၸႂ်ႉႁဝ်းၶႃႈၵႂႃႇသူးတွင်းပၼ်ပိူၼ်ႈဝႆႉ၊ ႁဝ်းၶႃႈဢမ်ႇၵႂႃႇသူးတွင်းပၼ်လႆႈ ဝႃႈၼႆၸိုင် လွင်ႈတၢင်းဢၼ်တေလႆႈၵႂႃႇပွင်သႃႇသၼႃႇ ၵူႈတီႈၵူႈလႅၼ် တီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉၸိုင် တိုၼ်းပဵၼ်လႆႈယဝ်ႉ။ ႁႂ်ႈႁဝ်းၶႃႈၵႂႃႇသူးတွင်းပၼ်ပိူၼ်ႈၵေႃႈ ႁဝ်းၶႃႈယင်းၵႂႃႇသူးတွင်းပၼ်လႆႈ။ ဢၼ်တေဝႃႈၵႂႃႇႁဵတ်းပွင်ၵၢၼ်သႃႇသၼႃႇ တီႈၵႆတီႈၼၼ်ႈတီႈၼႆႈ ၼေႃႈ တေလႆႈၶၢမ်ႇယၢပ်ႇတုၵ်ႉၶ တေလႆႈပႆတိၼ်ၵႂႃႇ ၼေႃႈ 3 4 5 ဝၼ်း 1 လိူၼ် 2 လိူၼ် တိုၼ်းပဵၼ်လႆႈယဝ်ႉ။ ၵွပ်ႈသင် ဢၼ်လဵၵ်ႉဢၼ်ဢွၼ်ႇ ဢၼ်ဝႃႈတႃႇသူးတွင်းၵူၺ်းလႄႈ ဢၼ်ၼၼ်ႉၸမ်ႉႁဵတ်းလႆႈ။ ဢၼ်လဵၵ်ႉဢၼ်ယႂ်ႇဢၼ်လူင် ဢၼ်ဝႃႈတေလႆႈၵႂႃႇပွင်သႃႇသၼႃႇ မၼ်းတိုၼ်းပဵၼ်လႆႈ မၼ်းတိုၼ်းပဵၼ်လႆႈ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ ၵေႃႉဢၼ်မီးသဵတ်ႈၸႃႇ တီႈဢၼ်လဵၵ်ႉဢၼ်ဢွၼ်ႇၼၼ်ႉ တီႈဢၼ်ယႂ်ႇဢၼ်လူင်ဢႃႉ မၼ်းတေမီးသဵတ်ႈၸႃႇ။ ပေႃးမီးသဵတ်ႈၸႃႇၵႃႈတီႈဢၼ်လဵၵ်ႉဢၼ်ဢွၼ်ႇၸိုင်ဝႃႈ တီႈဢၼ်ယႂ်ႇဢၼ်လူင်ဢႃႉ မၼ်းတေမီးသဵတ်ႈၸႃႇလႆႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈတိုၼ်းပၼ်ပုၼ်ႈၽွၼ်း ႁႂ်ႈႁဝ်းၶႃႈႁဵတ်းၶႃႈ ပီႈၼွင်ႉၶဝ်။ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ။ တီႈသုတ်းမၼ်း တီႈသုတ်းမၼ်းၶႃႈ တၢင်းလီမင်ႇၵလႃႇလႄႈတၢမ်ႇ ပေႃးဝႃႈႁဝ်းၶႃႈႁဵတ်းၸွမ်း ၼေႃႈ ႁဝ်းၶႃႈမိူၼ်ၸိူင်ႉၼင်ႇ ႁဝ်းၶႃႈလႆႈငိၼ်းမႃး ၸိူင်ႉၼင်ႇ ႁဝ်းၶႃႈသုင်း ႁဝ်းၶႃႈတိုဝ်းၸိုင် တေလႆႈမင်ႇၵလႃႇ။ ပေႃးႁဝ်းၶႃႈဢမ်ႇသုင်းဢမ်ႇတိုဝ်းဝႃႈၼႆၸိုင် ႁဝ်းၶႃႈတေလႆႈၶၢမ်ႇတၢမ်ႇၶႃႈ တေလႆႈၶၢမ်ႇတၢမ်ႇၶႃႈၼေႃႈ။ ၵွပ်ႈပိူဝ်ႈသင် မၼ်းၸဝ်ႈပၼ်ဝႆႉတီႈႁဝ်းၶႃႈၸိူင်ႉၼၼ်ၼႃႇ။ ပေႃးႁဝ်းၶႃႈဢမ်ႇသုင်းဢမ်ႇတိုဝ်းၼႆ တိုၼ်းတေလႆႈပဵၼ်တၢမ်ႇၶႃႈ တိုၼ်းတေလႆႈၶၢမ်ႇၶႃႈ။ မၼ်းၸဝ်ႈပၼ်ႁဝ်းၶႃႈ ပၼ်ပိၼ်ႈပၼ်ပႅတ်ႈၸႂ်ၶႃႈၼေႃႈ။ မၼ်းၸဝ်ႈတိုၼ်းၶႂ်ႈႁႂ်ႈႁဝ်းၶႃႈႁဵတ်းလႄႈ မၼ်းၸဝ်ႈပၼ်ဝႆႉၶႃႈၼေႃႈ။ မီးဢုပမႃႇမၼ်းၶႃႈၼေႃႈ။ ပေႃးၽတ်းတူၺ်းတႄႉ ၼႂ်းၵျၢမ်းၸဝ်ႈမၢတ်ႈထႄႇ မၢႆ 25 ၶေႃႈ 14 တေႃႇ 30 မီးတင်းယၢဝ်းၶႃႈ။ ၶႃႈဢမ်ႇဢၢၼ်ႇတင်းမူတ်းၶႃႈၼေႃႈ။ ၶႃႈတေဢဝ်ပွတ်းပွတ်းမၼ်းၵူၺ်းလၢတ်ႈၼေႃႈ။ လွင်ႈဢၼ်ဝႃႈ မီးၵူၼ်းၵေႃႉၼိုင်ႈ မိူၼ်ၼင်ႇဝႃႈ သထေးလူင်ၵေႃႉၼိုင်ႈ မၼ်းတေဢွၵ်ႇတႃႈဢွၵ်ႇတၢင်း မၼ်းတေဢွၵ်ႇတႃႈဢွၵ်ႇတၢင်းလႄႈ မၼ်းႁႂ်ႈၵူၼ်းၸႂ်ႉၵူၼ်းသွႆ တပႄးမၼ်းသၢမ်ၵေႃႉၶႃႈ။ ၼႂ်းတပႄးမၼ်းသၢမ်ၵေႃႉၼၼ်ႉ မၼ်းပၼ်ဝႆႉငိုၼ်းၶႃႈ၊ ပၼ်ဝႆႉတီႈငိုၼ်းၶဝ် ၼႂ်းမိုဝ်းၶဝ်သၢမ်ၵေႃႉ၊ ၼႂ်းမိုဝ်းၶဝ်သၢမ်ၵေႃႉၼေႃႈ။ ၵေႃႉၼိုင်ႈၶႃႈဝႃႈ ပၼ်ဝႆႉတီႈၵေႃႉၼိုင်ႈ ငိုၼ်းတလၢၼ်ႇတၢၼ်ႇႁႃႈဢၼ်ၶႃႈဝႃႈ၊ ပၼ်ဝႆႉၵေႃႉၼိုင်ႈ။ တီႈၵေႃႉၼိုင်ႈသမ်ႉ ပၼ်ဝႆႉငိုၼ်းတလၢၼ်ႇတၢၼ်ႇသွင်ဢၼ်ၶႃႈဝႃႈၼေႃႈ။ သမ်ႉတဵင်ႈ တီႈၵေႃႉၼိုင်ႈသမ်ႉ ပၼ်ငိုၼ်းတလၢၼ်ႇတၢၼ်ႇဢၼ်ၼိုင်ႈၶႃႈဝႃႈ။ ၸႂ်ႈႁႃႉ ႁဝ်းၶႃႈႁၼ်ၼေႃႈ ၵူၼ်းသၢမ်ၵေႃႉ လႆႈငိုၼ်းတလၢၼ်ႇတၢၼ်ႇႁႃႈဢၼ်ၵေႃႉၼိုင်ႈ၊ ငိုၼ်းတလၢၼ်ႇတၢၼ်ႇသွင်ဢၼ်သမ်ႉလႆႈၵေႃႉၼိုင်ႈ၊ ငိုၼ်းတလၢၼ်ႇတၢၼ်ႇဢၼ်ၼိုင်ႈသမ်ႉလႆႈၵေႃႉၼိုင်ႈ။ ၶဝ်သၢမ်ၵေႃႉ လႆႈမိူၼ်ၵၼ် လႆႈမိူၼ်ၵၼ်ၼေႃႈ။ ၵေႃႉဢၼ်ပဵၼ်ၼေႃႈ သထေးလူင်ၼၼ်ႉ တေဢွၵ်ႇတႃႈဢွၵ်ႇတၢင်းလႄႈ ပၼ်ငိုၼ်းတီႈၶဝ်ဝႆႉ၊ ပၼ်ငိုၼ်းတီႈၶဝ်ဝႆႉ။ ပၼ်ဝႆႉပုၼ်ႈသင်၊ ၼင်ႇႁိုဝ်ၶဝ်တေလႆႈႁဵတ်းၵၢၼ်ႁဵတ်းငၢၼ်း ဢမ်ႇၵႃး ၼင်ႇႁိုဝ်တေလႆႈဢမျၢတ်ႈမၼ်း၊ ၼင်ႇႁိုဝ်တေလႆႈၵႃႉတေလႆႈၶၢႆၼေႃႈ။ ၶၼ်ၶဝ်ၵတ်ႉၶဝ်ၶႅၼ်ႇၸိူင်ႉႁိုဝ်ၵေႃႈ ႁႂ်ႈၶဝ်ႁဵတ်းၼေႃႈ။ ပေႃးၸဝ်ႈမၼ်းပဵၼ်မႃးၼႆ မၼ်းၶိုၼ်းတေလႆႈငိုၼ်းဢေႃႈ၊ တေလႆႈငိုၼ်းၵူၺ်း ဢမ်ႇၵႃး တေလႆႈဢမျၢတ်ႈမၼ်း။ လဵဝ်ၵမ်းၼႆႉ ၵူၼ်းၵေႃႉၼိုင်ႈ ဢၼ်လႆႈတလၢၼ်ႇတၢၼ်ႇႁႃႈဢၼ်ၼၼ်ႉၵေႃႈ မၼ်းၵေႃႈႁဵတ်းသင်၊ မၼ်းၵေႃႈႁဵတ်းတၢင်းၵႃႉတၢင်းၶၢႆ၊ မၼ်းၵေႃႈႁဵတ်းတၢင်းၵႃႉ လႆႈဢမျၢတ်ႈႁႃႈဢၼ်ၼႃႇ။ ဢေႃႈ ၵေႃႉဢၼ်လႆႈငိုၼ်းတလၢၼ်ႇတၢၼ်ႇသွင်ဢၼ်ၼၼ်ႉၵေႃႈ ၵႂႃႇႁဵတ်းတၢင်းၵႃႉတၢင်းၶၢႆ လႆႈဢမျၢတ်ႈသွင်ဢၼ်ၶႃႈ။ ၵူၼ်းဢၼ်လႆႈတလၢၼ်ႇတၢၼ်ႇဢၼ်ၼိုင်ႈၼၼ်ႉ သမ်ႉပဵၼ်ၸိူင်ႉႁိုဝ်၊ မၼ်းၵူဝ်ၸဝ်ႈမၼ်း ၵူဝ်မၼ်းသုမ်း၊ မၼ်းသုမ်းတိုဝ်းၶႃႈ ငိုၼ်းၼၼ်ႉၼႃႇ မၼ်းသုမ်းတိုဝ်းၶႃႈ။ လႆႈငိုၼ်းတလၢၼ်ႇတၢၼ်ႇဢၼ်ၼိုင်ႈၵူၺ်း မၼ်းဢမ်ႇၵႃႉဢမ်ႇၶၢႆ ဢမ်ႇသုမ်းတိုဝ်း မၼ်းဢဝ်ၵႂႃႇၽင်လိၼ်ဝႆႉၶႃႈ။ မၼ်းၵူဝ်ႁၢႆဢႃႈ ၽင်လိၼ်ဝႆႉၶႃႈၼေႃႈ။ ၵွပ်ႈပိူဝ်ႈၼႆ ပဵၼ်ၸိူင်ႉႁိုဝ်ၵႃႈ ၵမ်းၼႆႉ မိူဝ်ႈၸဝ်ႈမၼ်းၶိုၼ်းမႃးၼၼ်ႉၸိုင် မႃးႁၼ်ယဝ်ႉ ဢေႃႈ ၵူၼ်းလႆႈတလၢၼ်ႇတၢၼ်ႇႁႃႈဢၼ်ၼၼ်ႉ လႆႈဢမျၢတ်ႈႁႃႈဢၼ်၊ ၵူၼ်းလႆႈတလၢၼ်ႇတၢၼ်ႇသွင်ဢၼ်ၼၼ်ႉ လႆႈဢမျၢတ်ႈသွင်ဢၼ်၊ ၵူၼ်းလႆႈတလၢၼ်ႇတၢၼ်ႇဢၼ်ၼိုင်ႈၼၼ်ႉ ဢမ်ႇလႆႈဢမျၢတ်ႈသင်၊ ဢဝ်ၽင်ၼႂ်းလိၼ်ၼႆ ၶုတ်းလိၼ်ဢွၵ်ႇမႃး ၶိုၼ်းလႆႈဢၼ်ၼိုင်ႈဝႆႉ။ ၵမ်းၼႆႉ ၸဝ်ႈမၼ်းဝႃႈၸိူင်ႉႁိုဝ်၊ ၸဝ်ႈၼၼ်ႉဝႃႈ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၸၢင်ႈမိၼ်းၼၼ်ႉ ၵႃႈတီႈၵေႃႉၼၼ်ႉ တၵ်းပၼ်ၵႅင်ႈလူးၵွၼ်ႇ ၼေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဢမ်ႇၸၢင်ႈမိၼ်းၼၼ်ႉ ၵႃႈတီႈၵေႃႉၼၼ်ႉ တၵ်းၼုၵ်ႉဢဝ်ၵႃႈဢၼ်မၼ်းမိၼ်းၼၼ်ႉလူးၵွၼ်ႇ တူၺ်းၶႃႈလူး။ ၸဝ်ႈမၼ်းဝႃႈ ၵေႃႉဢၼ်မီးၼၼ်ႉဝႃႈ တေပၼ်ထႅင်ႈဝႃႈ၊ ၵေႃႉဢၼ်ဢမ်ႇၸၢင်ႈမီးၼၼ်ႉဝႃႈ ဢမ်ႇပၼ်ယဝ်ႉ။ ယင်းၶိုၼ်းတေလုၵ်ႉဢဝ်ၸႂ်တႄႉ၊ မၼ်းလုၵ်ႉဢဝ်ၸႂ်ႁိုဝ်။ ၵေႃႉဢၼ်ၶိုၼ်းလႆႈဢမျၢတ်ႈမၼ်းၼၼ်ႉ မၼ်းဢဝ်ၵေႃႉဢၼ်ငိုၼ်းၼၼ်ႉ ၵေႃႉဢၼ်ဢမ်ႇမီးၼၼ်ႉ ၵႂႃႇပၼ်တီႈၵေႃႉဢၼ်မီးၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ ဢဝ်ၵူၼ်းဢွၼ်ႇ ဢၼ်ဢမ်ႇလႆႈလွင်ႈၼႆႉဝႃႈ ၼေႃႈ၊ ၵေႃႉဢၼ်လႆႈငိုၼ်းတလၢၼ်ႇတၢၼ်ႇၼိုင်ႈလႄႈ ဢမ်ႇလႆႈဢမျၢတ်ႈသင် ဢဝ်ၽင်ဝႆႉလႄႈ ၼႆၼၼ်ႉၸိုင်ဝႃႈ ၸဝ်ႈမၼ်းဝႃႈၸိူင်ႉႁိုဝ်ၼႃႇ၊ ႁေႃႉဢွၵ်ႇပႅတ်ႈၵႃႈၼွၵ်ႈ ႁေႃႉဢွၵ်ႇပႅတ်ႈၵႃႈၼွၵ်ႈ ၵႃႈၼႂ်းလပ်းသိင်ႇ တီႈဢၼ်မီးတၢင်းဢၼ်ႁႆႈဢၼ်ႁွင်ႉ ၵတ်းၶဵဝ်ႈၵတ်းၽၢၼ်ၼၼ်ႉတႃႉ ဝႃႈၼႆ။ တၢမ်ႇဢၼ်ၸဝ်ႈမၼ်းလႆႈပၼ် တီႈၵေႃႉဢၼ်ဢမ်ႇသုင်းဢမ်ႇတိုဝ်း ငိုၼ်းတလၢၼ်ႇတၢၼ်ႇဢၼ်ၼိုင်ႈ ဢၼ်မၼ်းလႆႈဝႆႉၼၼ်ႉ မၼ်းၶႂ်ႈဝႃႈၸိုင် ဢၼ်ႁဝ်းၶႃႈလႆႈဝႆႉဢႃႈ တူဝ်ၼႆႉလႄႈ ႁဝ်းၶႃႈၸိူဝ်းၼႆႉလႆႈဝႆႉ သူးၵျေးၸူးမင်ႇၵလႃႇ ၽြႃးပဵၼ်ၸဝ်ႈ ၼမ်ၼႃႇၶႃႈ။ မိူၼ်ၸိူင်ႉႁဝ်းၶႃႈလၢတ်ႈမႃးၼေႃႈ ၶွင်ၵူဝ်းငိုၼ်းၶမ်း ဢုတ်ႉၸႃႇပိတ်ႉၸီး ဢၶိင်ႇၼေႃႈ ဢဵၼ်ႁႅင်း ႁဝ်းၶႃႈမီးမႃး တၢင်းၵတ်ႉတၢင်းၶႅၼ်ႇ တၢင်းႁူႉတၢင်းမေႃ ႁဝ်းၶႃႈမီးမႃးၼမ်ၼႃႇ ပၼ်ဝႆႉတီႈႁဝ်းၶႃႈၼေႃႈ။ သူးၵျေးၸူးဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ၶႅမ်ႉဢၼ်လီၵေႃႈ ႁဝ်းၶႃႈလႆႈၼေႃႈ ႁဝ်းၶႃႈလႆႈၵူႈၸိူဝ်ႉၵူႈမဵဝ်းၼမ်ၼႃႇ။ ဢၼ်ၼႆႉ ႁဝ်းၶႃႈဢမ်ႇသုင်းဢမ်ႇတိုဝ်းလႄႈ ႁဝ်းၶႃႈဢဝ်ပႅတ်ႈလၢႆႈၵႂႃႇၸိူင်ႉၼႆ ၸင်ႇပဵၼ်ၵႂႃႇၸိူင်ႉႁိုဝ်။ မၼ်းၸဝ်ႈဝႃႈ မိူၼ်ၸိူင်ႉၼင်ႇဢၼ်ၸဝ်ႈၼၼ်ႉ ၸႅတ်ႈသေပၼ်တၢမ်ႇၼၼ်ႉၸိုင် ႁဝ်းၶႃႈတေလႆႈၶၢမ်ႇၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း မိူဝ်ႈၼႆႉ ႁဝ်းၶႃႈသွၼ်ဢဝ်ၶႃႈၼေႃႈ။ ၸိူဝ်းၼၼ်ႉ ႁဝ်းၶႃႈလႆႈဝႆႉ ဢုတ်ႉၸႃႇၽၼ်ႇထႃႇ ၽြႃးပဵၼ်ၸဝ်ႈပၼ်ဝႆႉတီႈႁဝ်းၶႃႈၼၼ်ႉ ႁဝ်းၶႃႈၵူႈၵေႃႉ ဢွၼ်ၵၼ်မီးသၸ်ႉၸႃႇလႄႈ သုင်းတိုဝ်းၵူႈၵေႃႉၵမ်း ၵူႈၵေႃႉၵူႈၵူၼ်းသေၵမ်း၊ ၽႄမႅင်ႇပၼ်ပိူၼ်ႈ ၽႄမႅင်ႇပၼ်ၵၼ်သေၵမ်း ၼေႃႈ။ ႁဝ်းၶႃႈ ႁႂ်ႈလႆႈပဵၼ်တၢင်းဢၼ်တႄႇႁဵတ်း ၸိူဝ်းၸဝ်ႈၵူႈၵေႃႉၵူႈၵူၼ်းသေၵမ်း။ ၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈတင်းလၢႆ ပေႃးတေလႆႈတၢင်းၵႄႇၶျွတ်ႈၼၼ်ႉ ႁဝ်းၶႃႈဢွၼ်ၵၼ်သုင်းတိုဝ်း ၽၼ်ႇထႃႇၸဝ်ႈ ဢၼ်ပၼ်ဝႆႉတီႈႁဝ်းၶႃႈၼၼ်ႉသေၵမ်း။ ႁႂ်ႈႁဝ်းၶႃႈၵူႈၵေႃႉ ပဵၼ်ၽၼ်ႇထႃႇၸဝ်ႈ ၽူႈပႂ်ႉၽၼ်ႇထႃႇၸဝ်ႈ ဢၼ်လီ ၵူႈၵေႃႉၵူႈၵူၼ်းသေၵမ်း ဝႃႈၼႆ။ ႁဝ်းၶႃႈဢွၼ်ၵၼ်လဵပ်ႈႁဵၼ်းၼႄ ဢဝ်ဢဵၼ်ဢဝ်ႁႅင်းသေၵမ်းၶႃႈ။ ဢႃႇမဵၼ်ႇ။